မႄႈတႃႇၸႂ်ႁဝ်း ႁုင်ႈႁွမ်ပဝ်ႇ ႁႂ်ႈသဝ်းလွတ်ႈပေႉၵိၼ် သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႇၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႇၵတ်းယဵၼ်။ ဝေႇယႃႇဝၸ်ႉၸတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႇၵတ်းယဵၼ်။ ပိူၼ်ႈသူင်ႇယိၼ်းမႃး မဵတ်ႉတႃႇတြႃး ႁဝ်းႁႃး ႁႂ်ႈၵတ်းယဵၼ်။ သႃႇထု သႃႇထု သႃႇထု။ ၸဝ်ႈတေမႃးဢဝ် ႁူဝ်ၶေႃႈတြႃးမၼ်းမႂ်ႇသႂ်ႇပၼ် ၸိုဝ်ႈမၼ်းဝႃႈ ၵူၼ်းၽၢႆးႁိူဝ်း လႄႈတင်းၵူၼ်းမိူင်းၼိပ်ႉပၢၼ်ႇၼႆႉ တၵႃႇႁဝ်းၶဝ် ဢွၼ်မႃးတွင်းၵၼ်ၵွၼ်ႇ။ ၵမ်းၼႆႉ ဢွၼ်တၢင်းသုတ်း ႁဝ်းတေမႃးတူၺ်း ၵူၼ်းၽၢႆးႁိူဝ်း။ ၵူၼ်းၽၢႆးႁိူဝ်း ၵူၼ်းတီႈဢွၵ်ႇၶဝ်ႈတၢင်းၸွမ်းႁိူဝ်းၼႆႉ တၵႃႇႁဝ်းၶဝ် ႁႂ်ႈႁၼ်ဝႆႉၼႂ်းတႃၼႃႇ။ ၼႂ်းတႃႁဝ်းၼႆႉ ႁႂ်ႈဝူၼ်ႉဝႃႈ ဢေႃႈ ႁဝ်းၼႆႉပဵၼ်ၵူၼ်း ဢၼ်တေဢွၵ်ႇၶဝ်ႈတၢင်းၸွမ်းႁိူဝ်း ဢၼ်တေလႆႈၽၢႆးႁိူဝ်းသေ ဢွၵ်ႇၵႂႃႇၶဝ်ႈတၢင်း ႁႂ်ႈပေႃးပူၼ်ႉၶၢမ်ႈပၢင်ႇလၢႆႇဢၼ်ၼႆႉဢေႃႈၼႆ တၵႃႇႁဝ်းၶဝ် ႁၼ်ဝႆႉၼႂ်းတႃဝႃႈ တၵႃႇႁဝ်းၶဝ် တေပဵၼ်ၵူၼ်းၵေႃႉၼၼ်ႉၼႆၼႃႇ။ ပဵၼ်ၼႆဝႆႉသေၵွၼ်ႇ ႁဝ်းႁၼ်ၼႂ်းတႃႁဝ်းဝႆႉ။ ႁဝ်းပဵၼ်ၵူၼ်းဢၼ်တေၽၢႆးႁိူဝ်းယဝ်ႉ။ ၵမ်းၼႆႉ ၵူၼ်းဢၼ်တေဢွၵ်ႇၶဝ်ႈတၢင်းၸွမ်းႁိူဝ်း ဢၼ်တေၽၢႆးႁိူဝ်းသေၵွၼ်ႇ ထိုင်တီႈၽင်ႇၽၢႆႇပုၼ်ႉၼၼ်ႉ တွၼ်ႈတႃႇမၼ်းတေမီးဢဵၼ်ႁႅင်း တွၼ်ႈတႃႇတေၽၢႆးႁိူဝ်းမၼ်းလႄႈသင် တွၼ်ႈတႃႇမၼ်းတေမီးဢသၢၵ်ႈသႂ်ၸႂ် သိုပ်ႇယူႇၵႂႃႇငၢႆႈငၢႆႈလူမ်လူမ် မိူဝ်ႈၽွင်းမၼ်းၶီႇႁိူဝ်းၼၼ်ႉၵႂႃႇလႄႈသင် ဢမ်ႇၼၼ် တွၼ်ႈတႃႇမၼ်းတေမီး သႂ်ၸႂ်သိုပ်ႇယူႇၶဝ်ႈတၢင်းၶဝ်ႈႁိုဝ်ၼၼ်ႉ မၼ်းလူဝ်ႇဢီႈသင် လူဝ်ႇသင် တၵႃႇၶဝ်ဝႃႈ ဝူၼ်ႉတူၺ်းၼႂ်းတႃႁဝ်း ၵူၼ်းၽၢႆးႁိူဝ်းၼိုင်ႈၵေႃႉ မၼ်းတေၽၢႆးႁိူဝ်းၵႂႃႇၶဝ်ႈတၢင်းၵႆဢေႃႈ တေၶၢမ်ႈၼမ်ႉပၢင်ႇလၢႆႇဢေႃႈၼႆ တွၼ်ႈတႃႇမၼ်းတေမီးဢဵၼ်ႁႅင်းၼၼ်ႉ မၼ်းတေလႆႈလူဝ်ႇသင်ၶႃႈ။ လူဝ်ႇပၢၵ်ႇလမ်းမၼ်းၶႃႈ။ ႁႃႉ။ ၸိူင်ႉၼၼ်လႄႈ တေမႃးဝႆႉလင်ၼေႃႈ။ ဢွၼ်တၢင်းသုတ်း ႁဝ်းလူဝ်ႇႁႅင်းၼႃႇ ဢဵၼ်ႁႅင်းဢႃႈ။ ၸွင်ႇႁဝ်းလူဝ်ႇႁႃႉ ဢမ်ႇလူဝ်ႇႁႃႉ။ ၸွင်ႇလူဝ်ႇႁႃႉ ဢမ်ႇလူဝ်ႇႁႃႉ။ ဢဵၼ်ႁႅင်းၼႆႉ ႁဝ်းလူဝ်ႇၼႃႇ။ တွၼ်ႈတႃႇမီးဢဵၼ်ႁႅင်းသမ်ႉ ႁဝ်းတေလႆႈမီးသင်၊ တေလႆႈမီးတၢင်းၵိၼ်တၢင်းယမ်ႉ။ ၸႂ်ႈႁႃႉ ဢမ်ႇၸႂ်ႈ။ ၵူၼ်းႁဝ်းၼႆႉ မီးတၢင်းၵိၼ်တၢင်းယမ်ႉ ဢမ်ႇမီးၶဝ်ႈသေလႄႈ ယူႇၵႂႃႇ ဢသၢၵ်ႈ 7 ဝၼ်းၼႆႉ ၶႅၼ်းၼႃႇ ၵူၼ်းၵေႃႉၼၼ်ႉၼႃႇ။ ၸွင်ႇပဵၼ်လႆႈႁႃႉ ဢမ်ႇပဵၼ်လႆႈႁႃႉ။ မၼ်းပဵၼ်လႆႈငၢႆႈငၢႆႈ။ ၸွႆႈတွပ်ႇပၼ်ဢိတ်းၼေႃႈ ၵူၼ်းႁဝ်းၼမ်ၼႆႉ။ ပေႃးၵူၼ်းၼမ်ၼႆၵေႃႈ ႁႂ်ႈလႆႈယိၼ်းသဵင် ၶိုၼ်ႈမႃးႁႅင်းဢိတ်းၼေႃႈ။ တွၼ်ႈတႃႇတေၽၢႆးႁိူဝ်းၼၼ်ႉ သမ်ႉတေလႆႈၸႂ်ႉဢဵၼ်ႁႅင်းတႄႉတႄႉဝႃႈဝႃႈၼႆလႄႈ ပေႃးဢမ်ႇမီးတၢင်းၵိၼ်တၢင်းယမ်ႉၼႆ ၸွင်ႇမၼ်းတေငၢႆႈႁႃႉ ဢမ်ႇငၢႆႈႁႃႉ။ ငၢႆႈၶႃႈ။ ငၢႆႈ။ ၵွပ်ႈပိူဝ်ႈၼၼ် ဢွၼ်တၢင်းသုတ်း ၵူၼ်းၵေႃႉၼၼ်ႉ တွၼ်ႈတႃႇမၼ်းတေၽၢႆးႁိူဝ်းၵႂႃႇထိုင်ၼႂ်းၽင်ႇၽၢႆႇပုၼ်ႉၼၼ်ႉ မၼ်းတေလႆႈမီးတၢင်းၵိၼ်တၢင်းယမ်ႉ ၵုမ်ႇၵုမ်ႇထူၼ်ႈထူၼ်ႈၵွၼ်ႇၼႃႇ။ တေလႆႈမီးတၢင်းၵိၼ်တၢင်းယမ်ႉ။ ၵမ်းၼႆႉ တွၼ်ႈတႃႇတေမီးတၢင်းၵိၼ်တၢင်းယမ်ႉၼၼ်ႉသမ်ႉ တေလႆႈႁဵတ်းသင်ၼႃႇၼႆ တေလႆႈႁဵတ်းႁႃႁွမ်ၸုတွမ်ဝႆႉ သိုင်ႈဝႆႉ ၸႂ်ႈႁႃႉ။ ၸႂ်ႈၶႃႈ။ ၵိုင်ႉၵၢင်ႉဝႃႈ ၶႃႈလႆႈႁဵတ်းလႆႈမႃးၵေႃႈ လဵဝ် ၸွင်ႇမၼ်းမီးႁႃႉ။ မီးၶႃႈ။ ၸွင်ႇပဵၼ်လႆႈႁႃႉ ဢမ်ႇပဵၼ်လႆႈ။ ပဵၼ်လႆႈၶႃႈ။ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ် တေလႆႈၶတ်းၸႂ်ႁဵတ်းႁႃႁွမ်ၸုတွမ်ဝႆႉ ၶၢဝ်းတၢင်းၶၢဝ်းႁိုင်သေလႄႈ မၼ်းၸင်ႇလႆႈမီးမႃးတင်းၼမ်ယဝ်ႉ။ ၵမ်းၼႆႉ တေမႃးလၢတ်ႈ ၽူႈသူသၵ်းၼႂ်းၵႄႈၵၢင်ဢိတ်းၼိုင်ႈ။ ၽူႈသူသၵ်းၼႃႇ တၢင်းႁူႉတၢင်းႁၼ်ၼႂ်းၵႄႈၵၢင် လၢႆးၵူၼ်းမီးလႄႈၵူၼ်းၽၢၼ်ၼႆႉ တင်းၵူၼ်းယူဝ်းယူဝ်းႁႃငိုၼ်းၼႆႉ မၼ်းပိူင်ႈၵၼ်ၶႃႈၼႃႇ။ လၢႆးၵူၼ်းမီးလႄႈၵူၼ်းၽၢၼ်ၼႆႉ ၵူၼ်းယူဝ်းယူဝ်း ႁႃငိုၼ်း ႁႃၶူဝ်းၶွင် ဢုတ်ႉၸႃႇပၸ်ႉၸေး လေႃးၵီႇၼႆႉ မၼ်းပိူင်ႈၵၼ်ၼႃႇ။ ပိူင်ႈၵၼ်ၸိူင်ႉႁိုဝ်လႃႇၼႆ လၢႆးၵူၼ်းၽၢၼ်ႁႃငိုၼ်းၼႆႉ မၼ်းမီးသၢမ်လၢႆးဢေႃႈၼႃႇ။ ၼိုင်ႈၼႆႉ ပဵၼ်သင် ၸႂ်ႉၸၢႆႇဢွၼ်တၢင်း။ ဢၼ်ထုၵ်ႇတီႈၵႄႈတႄႉၵေႃႈ တေဝႃႈပဵၼ်ဢၼ်ၼႆ ၸၢႆႇႁႃႁွမ် ၶႂ်ႈႁၼ်ၵေႃႈ ၸၢႆႇႁႃႁွမ်ၶႃႈ။ လၢႆးၵူၼ်းၽၢၼ်ႁႃငိုၼ်းၶႃႈၼႆႉၼႃႇ။ ၶႃႈ ၵူၼ်းၽၢၼ်တၢင်းပၼ်ၼမ်ၼႆႉ ၶဝ်ႁႃငိုၼ်းၼႆႉ လၢႆးၸၢႆႇႁႃႁွမ်တၢင်း။ ၸူးၵႃႈ တၵႃႇႁဝ်းၶဝ် တေယၢမ်ႈ ပေႃးဝႃႈပဵၼ်ၵူၼ်းႁဵတ်းၵၢၼ်ၼႂ်းလုမ်းၼႆ တေယၢမ်ႈမႃးႁဵတ်းၵၢၼ်တီႈၵုမ်ႇၼီႇ သေတီႈႁႃႉၼႆ ထႅင်ႈ 2-3 ဝၼ်းၼႆႉ ပိူၼ်ႈတေထုၵ်ႇငိုၼ်းလိူၼ်ယဝ်ႉၼႆ ပေႃႈလဵင်ႉၶႃႈ ၶႃႈတေမႃးထုၵ်ႇငိုၼ်းလိူၼ်ဝႆႉႁူဝ်ၼႃႈလႆႈၶႃႈႁႃႉၼႆ။ ၼၼ်ၵေႃႈ ပေႃးဢမ်ႇၶႂ်ႈထုၵ်ႇငိုၼ်းလိူၼ်ဝႆႉၼႆၵေႃႈ ထႅင်ႈ 1 ဝူင်ႈၼႆႉ ငိုၼ်းလိူၼ်ႁဝ်းတေဢွၵ်ႇယဝ်ႉၼႆ ဝူင်ႈၼႆႉတႄႉၵေႃႈ တေၵူႈငိုၼ်းတႄႉၵေႃႈ ၵေႃႈဝႆႉသိုဝ်ႉဝႆႉၶူဝ်းၶွင်ဢၼ်ၼႆႉၵႃႈ သိုဝ်ႉဝႆႉပၸ်ႉၸေးဢၼ်ၼႆႉၵႃႈ သိုဝ်ႉဝႆႉၶူဝ်းၶွင်ဢၼ်ဢွၵ်ႇမႂ်ႇ ပရႅၼ်ႇဢၼ်ဢွၵ်ႇမႂ်ႇ သိုဝ်ႉၶူဝ်းဢၼ်ဢွၵ်ႇမႂ်ႇဢၼ်ၼၼ်ႉၵႂႃႇၼႆ တၵႃႇႁဝ်းၵေႃႈ တေယၢမ်ႈႁၼ်ယူႇၼႃႇ။ ႁဝ်းၵေႃႈၵူႈငိုၼ်းဢၼ်တၢင်းပိူၼ်ႈ ၸူဝ်ႈၵႃႈငိုၼ်းလိူဝ်ပႆႇၶဝ်ႈမႃးၼႂ်းထူင်ႁဝ်း ၼၼ်ႉပဵၼ်လၢႆးၵူၼ်းၽၢၼ်ႁႃငိုၼ်းၶႃႈၼႃႇ။ ၶဝ်တေၸၢႆႇဢွၼ်တၢင်း ပေႃးၶဝ်ၸၢႆႇယဝ်ႉၼႆ ၶဝ်တေႁႃ ပေႃးႁႃယဝ်ႉ ၶဝ်ၸင်ႇၵွႆႈႁွမ်ၶႃႈၼႃႇ။ ဢၼ်လိူဝ်ၼၼ်ႉ ၶဝ်ၸင်ႇၵွႆႈႁွမ်ၼႃႇ။ ဝႆႉၼႂ်းလၢႆးၵူၼ်းၽၢၼ်ႁႃငိုၼ်း ၵမ်းၼႆႉ လၢႆးၵူၼ်းယူဝ်းယူဝ်း မိူၼ်ၸိူင်ႉၼင်ႇႁဝ်းၼႆႉ သမ်ႉပဵၼ်ၸိူင်ႉႁိုဝ်လႃႇၼႆ ႁႃ ၸၢႆႇ ႁွမ်ဝႃႈ ႁဵတ်းႁိုဝ် ႁႃ ၸၢႆႇ ႁွမ်။ လၢႆးၵူၼ်းၽၢၼ်သမ်ႉ ၸၢႆႇ ႁႃ ႁွမ်။ လၢႆးၵူၼ်းယူဝ်းယူဝ်း ၸိူင်ႉႁဝ်းၼႆႉ သမ်ႉပဵၼ် ႁႃ ၸၢႆႇ ႁွမ်။ ၵမ်းၼႆႉ လၢႆးၵူၼ်းမၢၵ်ႈမီးၶဝ် ၵမ်းၼႆႉ လၢႆးၵူၼ်းမၢၵ်ႈမီးၶဝ် ႁႃငိုၼ်းၼႆႉ သမ်ႉပဵၼ်ၸိူင်ႉႁိုဝ်လႃႇၼႆ ႁွမ် ဢေႃႈ ၸႂ်ႈၼေႃႈ ႁႃ ႁွမ် ၸၢႆႇ။ လၢႆးၵူၼ်းမၢၵ်ႈမီးၶဝ်ၼႆႉၼႃႇ ပေႃးၵူၼ်းဢၼ်တေပဵၼ်ၵူၼ်းမၢၵ်ႈမီးၵေႃႈ ၶဝ်တင်းမိူဝ်းၼႃႈၼၼ်ႉ ၶဝ်တေႁႃႁေ ပေႃးယဝ်ႉႁွမ်ႁေ ဢၼ်လိူဝ်တီႈဢၼ်ႁွမ်ၶဝ်ၼၼ်ႉ ၶဝ်ၸင်ႇၵွႆႈၸၢႆႇၼႃႇ။ ၸႂ်ႈၶႃႈ။ တၵႃႇၶဝ်ပွင်ႇႁႃႉ ပွင်ႇႁႃႉ။ ၼႆႉပဵၼ်လၢႆးႁႃငိုၼ်းၼႃႇ။ ဝႃႈဝၼ်းမိူဝ်းၼႃႈမႃး တၵႃႇၶဝ် ၶႂ်ႈပဵၼ်ၵူၼ်းမီးႁႃႉ ၶႂ်ႈပဵၼ်ၵူၼ်းၽၢၼ်ႁႃႉ ၶႂ်ႈပဵၼ်ၵူၼ်းယူဝ်းယူဝ်းႁႃႉၼႆၵေႃႈ တၵႃႇၶဝ် ၶိုၼ်းထတ်းသၢင်တူၺ်းၶိုၼ်းတူဝ်ၸဝ်ႈၵဝ်ႇဝႃႈ ယၢမ်းလဵဝ်ၼႆႉ ၸဝ်ႈၵဝ်ႇႁႃလၢႆးငိုၼ်းၸိူင်ႉႁိုဝ် ၸၢႆႇ ၸင်ႇၵွႆႈႁႃ ၸင်ႇၵွႆႈႁွမ်ႁႃႉ ဢမ်ႇၼၼ်ၵေႃႈ ႁႃႁေ ၸၢႆႇႁေ ႁွမ်ႁႃႉ ဢမ်ႇၼၼ်ၵေႃႈ ႁႃႁေ ႁွမ်ႁေ ၸၢႆႇႁႃႉၼႆ တၵႃႇၶဝ် ၶိုၼ်းထတ်းသၢင်တူၺ်းၶိုၼ်းၼႃႇ။ ၸင်ႇဝႃႈ လုၵ်ႈလၢၼ်ႁဝ်း ၸဝ်ႈမူတ်းတင်းသဵင်ႈ ၸိူဝ်းၼၼ်ႉၵေႃႈ မိူၼ်ၼၼ်ၵူၺ်း။ ပေႃးဝႃႈ ႁႃႁေ ၸၢႆႇႁေ ႁွမ်တႄႉၵေႃႈ တေပဵၼ်ၵူၼ်းယူဝ်းယူဝ်းၵႂႃႇၵူၺ်းၼႃႇ။ မၼ်းမိူဝ်းၼႃႈမႃးၼႆႉ ႁဵတ်းဢၼ်ၼႆႉ မၼ်းတေၸၢႆႇတင်း ပေႃးၸၢႆႇဢၼ်လိူဝ်ဢၼ်ၸၢႆႇၼႆႉ မၼ်းၸင်ႇၵွႆႈႁွမ်ၼႆႉ တေၵိုတ်းဢိတ်းၵူၺ်းလႄႈ ၸႃႉ ၵိုတ်းဢိတ်းလႄႈ ၸင်ႇၵွႆႈႁွမ်ၼႆႉ မၼ်းထူဝ်းဢၼ်ၼၼ်ႉ မၼ်းၵေႃႈ ဢၼ်လိူဝ်မႃးတႄႉတႄႉ ၼႆႉ ပေႃးႁႃႁေ ႁွမ် မိူၼ်ၸိူင်ႉၼင်ႇ ပိူင်တႅၵ်ႈမၼ်း ၸဝ်ႈတေလၢတ်ႈၼႄ ဝႃႈပဵၼ်တၢင်းႁူႉၵၼ်ၼေႃႈ။ 1 လိူၼ်ၼႆႉ ႁဝ်းမီးငိုၼ်းၶဝ်ႈ 100,000 ၼႆလႄႈ ပိူင်တႅၵ်ႈမၼ်း 1 လိူၼ်ၼႆႉ ႁဝ်းမီးငိုၼ်းၶဝ်ႈ 100,000။ ၼႂ်းၵႃႈငိုၼ်းၶဝ်ႈ 100,000 ၼႆႉ ႁဝ်းတေမီးၸူႉပူးဝႆႉ တႃႇတူဝ်ၸဝ်ႈၵဝ်ႇ ငိုၼ်းႁွမ်တႃႇတူဝ်ၸဝ်ႈၵဝ်ႇၼႆႉ 50,000 ႁဝ်းတိုၼ်းႁွမ်တႃႇသေႇၼႆႉ တၵႃႇႁဝ်းၶဝ် ဝႃႈၼႆတႃႇၼႃႇ 50,000 ၼႆႉ ပေႃးႁဝ်းလႆႈမႃး 1 လိူၼ် ၵူႈလိူၼ်လိူၼ်ၼႆႉ ႁဝ်းတေႁွမ် ၼႆႉပဵၼ်ႁႃႁေ ႁွမ်ႁေ ၸင်ႇၵွႆႈၸၢႆႇ။ ပေႃးဝႃႈမၼ်းႁႃယဝ်ႉ မၼ်းႁွမ်ဝႆႉယဝ်ႉ 50,000 ၼၼ်ႉယဝ်ႉ ဢၼ်လိူဝ် 50,000 ဢေႃႈ ၵဝ်လူဝ်ႇသင်ၼႂ်းႁိူၼ်းၵဝ် ၼႂ်းႁိူၼ်းၵဝ် လူဝ်ႇသင်ၼႆ သိုဝ်ႉဝႆႉ။ ဢၼ်လိူဝ် ဢၼ်လူဝ်ႇၼၼ်ႉၵေႃႈ ၸင်ႇၵွႆႈသိုဝ်ႉ ဢၼ်ၶႂ်ႈလႆႈၼႆ။ ပေႃးၼၼ် ၵူၼ်းၵေႃႉၼၼ်ႉၼႆႉ တိုၼ်းတေပဵၼ်ၵူၼ်းမၢၵ်ႈမီးဢႃႈၼႃႇ။ တၵႃႇႁဝ်းထွမ်ႇဝႆႉၼႃႇ တၵႃႇႁဝ်းၶဝ် ၵူၼ်းၸိူဝ်းၼၼ်ႉၼၼ်ႉ တိုၼ်းတေပဵၼ်ၵူၼ်းမၢၵ်ႈမီးဢႃႈၼႃႇ။ ပေႃးႁႃ ႁွမ်ယဝ်ႉ ၵူႈလိူၼ်လိူၼ် ႁွမ်ပုင်ႇမၢၼ်ႇ ႁွမ်ႁေ ပေႃးယဝ်ႉ ႁွမ်ယဝ်ႉ သိုဝ်ႉဢၼ်လူဝ်ႇ တေပဵၼ်သိုဝ်ႉဢၼ်ၶႂ်ႈလႆႈဢွၼ်တၢင်းၼႃႇ တၵႃႇႁဝ်းၶဝ် သိုဝ်ႉဢၼ်လူဝ်ႇဢွၼ်တၢင်း ပေႃးယဝ်ႉ ၸင်ႇၵွႆႈသိုဝ်ႉဢၼ်ၶႂ်ႈလႆႈၼႆႉ ၼႆႉပဵၼ်လၢႆးႁႃငိုၼ်း ၶဝ်ႈမႃးၸိုင်ၼႂ်းၵႄႈၵၢင်တြႃးႁဝ်းၼႃႇ။ တီႈတႄႉမၼ်းၵေႃႈ ဢမ်ႇၸႂ်ႈတြႃး မၼ်းပဵၼ်တၢင်းႁူႉတၢင်းႁၼ် တွၼ်ႈတႃႇ တၵႃႇႁဝ်းၶဝ် ၸိူဝ်းဢၼ်ႁႃငိုၼ်း ႁဝ်းယူႇၼႆႉၵေႃႈ ပေႃးဢမ်ႇမီးငိုၼ်းၵေႃႈ သမ်ႉပဵၼ်ၼႆလႄႈၼႃႇ ႁိုဝ်သမ်ႉပေႃးတေပဵၼ်တၢင်းႁူႉတၢင်းႁၼ် ၵဵဝ်ႇၵပ်းလွင်ႈႁႃငိုၼ်းၼၼ်ႉၼႆႉ ၶဝ်ၸဝ်ႈလႆႈမႃး ပိုၼ်ၽႄႈပၼ်ၼႆႉ ႁဝ်းမႃးၶိုၼ်းတူၺ်းၶိုၼ်း တြႃးႁဝ်းၵမ်းၼႆႉ ႁဝ်းၶိုၼ်းမႃး ဝၢႆႇၶိုၼ်းတြႃးႁဝ်း တွၼ်ႈတႃႇၵူၼ်းၼိုင်ႈၵေႃႉ တေမီးဢဵၼ်ႁႅင်း တေမီးဢသၢၵ်ႈသၢႆၸႂ် သိုပ်ႇၽၢႆးႁိူဝ်းၵႂႃႇထိုင်တီႈလႆႈယိူင်းမၢႆမၼ်းၼၼ်ႉၼႆႉ မၼ်းလူဝ်ႇတၢင်းၵိၼ်တၢင်းယမ်ႉၼႆႉ ႁဝ်းႁူႉယဝ်ႉ ႁဝ်းလူဝ်ႇတၢင်းၵိၼ်တၢင်းယမ်ႉၼႆႉ မၢႆၼိုင်ႈၼႃႇ။ လူဝ်ႇသင်ၵေႃႈ တၢင်းၵိၼ်တၢင်းယမ်ႉၼႆႉ။ ၵမ်းၼႆႉ တၢင်းၵိၼ်တၢင်းယမ်ႉမၼ်းမီးယဝ်ႉ ႁႃမႃးယဝ်ႉ ႁွမ်မႃးယဝ်ႉ ၸူးမႃးယဝ်ႉၼႆႉ မၢႆသွင်သမ်ႉ လူဝ်ႇသင်ၼႆႉ လူဝ်ႇႁိူဝ်းဝႃႈ လူဝ်ႇသင်ၵေႃႈ ႁိူဝ်း။ ပေႃးဢမ်ႇမီးႁိူဝ်းၼႆ တွၼ်ႈတႃႇမၼ်းတေထိုင်ၽင်ႇၽႃႇပုၼ်ႉၼႆ မၼ်းတေလႆႈလူၺ်းဢဝ်ၼႃႇ။ ပေႃးလူၺ်းဢဝ်ၼႆ ၸွင်ႇငၢႆႈႁႃႉ ဢမ်ႇငၢႆႈႁႃႉ။ ႁိူဝ်းႁႃႉ ဢမ်ႇႁိူဝ်းႁႃႉ။ ႁိူဝ်း တီႈႁိူဝ်းဝႃႈ တၢင်းၵိၼ်တၢင်းယမ်ႉ မၼ်းၸၢင်ႈတူၵ်း။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ် သမ်ႉပေႃးတေၵႂႃႇထိုင်ၼႂ်းတီႈၽင်ႇၽႃႇပုၼ်ႉ ငၢႆႈငၢႆႈလူမ်လူမ်ၼၼ်ႉ တေလႆႈမီးတၢင်းၵိၼ်တၢင်းယမ်ႉ မၢႆၼိုင်ႈ။ မၢႆသွင်သမ်ႉ တေလႆႈမီးႁိူဝ်း။ ၵမ်းၼႆႉ မၢႆသၢမ်သမ်ႉ တေလႆႈမီးသင်ၼႃႇၼႆ တေလႆႈမီးမႆႉၽၢႆးႁိူဝ်းမၼ်းဢေႃႈ။ မၢႆသၢမ်ၼႆႉ ပဵၼ်သင်ၵေႃႈ မႆႉၽၢႆးႁိူဝ်းၼေႃႈ။ ႁိူဝ်းၵေႃႈမီးယဝ်ႉ တၢင်းၵိၼ်တၢင်းယမ်ႉၵေႃႈမီးယဝ်ႉ ႁဝ်းတေဢဝ်မိုဝ်းႁဝ်းၽၢႆးၼႆႉ ၸွင်ႇတေထိုင်လႆႈႁႃႉ။ ထိုင်လႆႈ ဢမ်ႇထိုင်လႆႈငၢႆႈငၢႆႈ။ ၵွပ်ႈပိူဝ်ႈၼၼ် မၢႆသၢမ်ၼႆႉ တေလႆႈမီးမႆႉၽၢႆးႁိူဝ်းမၼ်းဢေႃႈၼႃႇ တေလႆႈမီးမႆႉၽၢႆးႁိူဝ်းမၼ်း။ ၵမ်းၼႆႉ မၢႆၼိုင်ႈၵေႃႈ ႁဝ်းမီးယဝ်ႉ၊ မၢႆသွင်ၵေႃႈ ႁဝ်းမီးယဝ်ႉ၊ မၢႆသၢမ်ၵေႃႈ ႁဝ်းမီးယဝ်ႉ။ လိုၼ်းသုတ်းမႃးသမ်ႉ လူဝ်ႇသင်ၼႆ လူဝ်ႇပိင်ႇၺႃႇ။ ပိင်ႇၺႃႇၸိူင်ႉႁိုဝ်လႃႇၼႆ တၢင်းႁူႉတၢင်းႁၼ် ဢၼ်ၵုမ်းထိင်းလုမ်းလႃး ပႂ်ႉပႃးႁိူဝ်းႁဝ်းၼၼ်ႉၼႃႇ။ ၼင်ႇႁိုဝ်ႁိူဝ်းသမ်ႉပေႃးတေဢမ်ႇၵႂႃႇတုမ်ႉ တၢင်ႇတီႈတၢင်ႇတၢင်းၼႃႇ၊ ႁိူဝ်းႁဝ်းၼၼ်ႉ သမ်ႉပေႃးတေဢမ်ႇၵႂႃႇတုမ်ႉသႂ်ႇမၢၵ်ႇႁိၼ် ဢၼ်မီးတႂ်ႈတႂ်ႈၼမ်ႉၼၼ်ႉ ႁဝ်းသမ်ႉတေႁဵတ်းႁိုဝ်ၽၢႆး တေလႆႈႁဵတ်းႁိုဝ်လုမ်းလႃးႁိူဝ်းႁဝ်း ၸိူဝ်းၼၼ်ႉၼႆႉ ၼႆႉပဵၼ်တၢင်းႁူႉဢၼ်ၼၼ်ႉၵေႃႈ လူဝ်ႇႁႃႉ ဢမ်ႇလူဝ်ႇႁႃႉ။ လူဝ်ႇႁႃႉ။ လူဝ်ႇဢိူဝ်ႈၼႆ။ ၵမ်းၼႆႉ ႁဝ်းမႃးတူၺ်းၵူၼ်းၽၢႆးႁိူဝ်းၼိုင်ႈၵေႃႉ တွၼ်ႈတႃႇမၼ်းတေၵႂႃႇထိုင်လႆႈတီႈ ၼမ်ႉၽၢင်ၽႂ်ပုၼ်ႉၼၼ်ႉ မၼ်းလူဝ်ႇလၢႆမဵဝ်း သီႇမဵဝ်း။ မၢႆၼိုင်ႈၼႆႉပဵၼ် တၢင်းၵိၼ်တၢင်းယၢမ်း၊ မၢႆသွင်ၼႆႉပဵၼ် ႁိူဝ်း၊ မၢႆသၢမ် မႆႉၽၢႆးႁိူဝ်း၊ မၢႆသီႇၼႆႉပဵၼ် ပိၺ်ႇၺႃႇ တၢင်းႁူႉတၢင်းႁၼ်ၼႃႇၼႃႇ။ လၢႆမဵဝ်းၵေႃႈ သီႇမဵဝ်း။ ဢၼ်ၼႆႉပဵၼ် ပေႃးမီးသီႇမဵဝ်းၼႆၵေႃႈ ၵူၼ်းၽၢႆးႁိူဝ်း ဢၼ်ဢွၵ်ႇၶၢဝ်းတၢင်းၸွမ်းႁိူဝ်းၼိုင်ႈၵေႃႉၼၼ်ႉ ၸွင်ႇတေႁွတ်ႈတီႈပၢႆ ၸွင်ႇတေႁွတ်ႈတီႈယိူင်းမၢႆမၼ်း ငၢႆႈငၢႆႈလူမ်လူမ်ၼၼ်ႉယဝ်ႉ။ ၵမ်းၼႆႉ လွင်ႈၵူၼ်းၽၢႆးႁိူဝ်းတႄႉ ယဝ်ႉၵႂႃႇယဝ်ႉၼႃႇ။ ၵူၼ်းၽၢႆးႁိူဝ်းတႄႉ မၼ်းထိုင်တီႈၽင်ႇမၼ်းယဝ်ႉ။ ၵူၺ်းႁဝ်းၸိူဝ်းဢၼ်မိူဝ်းၼိပ်ႉပၢၼ်ႇၼႆႉယဝ်ႉ ပႆႇထိုင်လႆႈၼႆ ႁဝ်းမႃးၶူၼ်ႉၶိုၼ်း လွင်ႈၵူၼ်းမိူဝ်းၼိပ်ႉပၢၼ်ႇ ဢၼ်ပဵၼ်ၸိူဝ်းၸႃႉႁဝ်းၼႆႉၼႆႉ ႁဝ်းတေပဵၼ်ၵူၼ်းမိူဝ်းတီႈလႂ်ၵေႃႈ မိူဝ်းၼိပ်ႉပၢၼ်ႇၼေႃႈ။ ၶႂ်ႈမိူဝ်းႁႃႉ ၶႂ်ႈမိူဝ်းႁႃႉ။ ၸိူဝ်းဢၼ်ဢွၵ်ႇသီၼႆႉၵေႃႈ ပဵၼ်ၵူၼ်းၶႂ်ႈမိူဝ်းၼႃႇၼေႃႈ။ ပေႃးၵူၼ်းၶႂ်ႈမိူဝ်းၼႆႉ ၶႂ်ႈဝႃႈႁိုဝ်ဢေႃႈ ၶႂ်ႈမိူဝ်းဢေႃႈၼႆ။ ပေႃးၵူၼ်းဢၼ်ၶႂ်ႈမိူဝ်းၼႆႉ ပဵၼ်ၸိူင်ႉၼၼ်ၼႃႇ။ ၵွပ်ႈၼၼ် တၵႃႇၶဝ် ၶႂ်ႈမိူဝ်းႁႃႉ ၶႂ်ႈမိူဝ်းႁႃႉ။ မၼ်းယင်းသင်ၸိူင်ႉၼႆ ၵေႃႈၶႂ်ႈမိူဝ်းၼႃႇ ၶဝ်ႁူႉၼႃႇ။ ဢၼ်ဢွၵ်ႇသီၼႆႉၵေႃႈ ၶႂ်ႈဝႃႈ ၶဝ်ၶႂ်ႈမိူဝ်းၼႃႇၼေႃႈ။ ၵမ်းၼႆႉ ၸိူဝ်းႁဝ်းပဵၼ်ၵူၼ်းၽၢႆး ၵူၼ်းမိူဝ်းၼိပ်ႉပၢၼ်ႇၼႆႉၼႆႉ ႁဝ်းသမ်ႉလူဝ်ႇသင်လၢႆလၢႆ လူဝ်ႇတႃႇၼ။ မၢႆၼိုင်ႈၼၼ်ႉ လူဝ်ႇၵေႃႈ လူဝ်ႇတႃႇၼ။ တႃႇၼ။ တွၼ်ႈတႃႇႁဝ်းတေယူႇၵႂႃႇသဝ်းၼႂ်းသမ်ႇသရႃႇၵႂႃႇ ၵူႈၸၢတ်ႈၵူႈပၢၼ် တေမီးတၢင်းၵိၼ်တၢင်းယွင်ႈၵုမ်ႇထူၼ်ႈ ပဵင်းၸႂ်ၸဝ်ႈၵဝ်ႇ တေလႆႈၵိၼ်လႆႈယူႇ တေလႆႈယူႇလႆႈၵတ်းယဵၼ်ၼၼ်ႉ ဢွၼ်တၢင်းသုတ်း ႁဝ်းတေလႆႈမီးသင် တေလႆႈမီးတႃႇၼယဝ်ႉ။ ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉႁိုဝ်လႃႇၼႆ တႃႇၼ ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉႁိုဝ်လႃႇၼႆ တႃႇၼံ ႁေႃးတိ ၽၵဝႃႇ ဝႃႈ။ ဢူဝ်ႇၶေႇ။ ဢွၼ်တၢင်းသုတ်းၼႆႉ ႁဝ်းတေလူဝ်ႇသင်ၼႃႇၼႆ လူဝ်ႇတႃႇၼ။ ၽြႃးပဵၼ်ၸဝ်ႈသမ်ႉႁေႃးဝႆႉဝႃႈ တႃႇၼံ ႁေႃးတိ ၽၵဝႃႇ လွင်ႈလူႇတၢၼ်းယိုင်ႈမႅၼ်ႈ ယိုၼ်ႈပၼ်ပိူၼ်ႈၼႆႉဝႃႈ ပဵၼ်လွင်ႈဢၼ်ႁဵတ်းႁႂ်ႈႁဝ်းမီးၶူဝ်းၶွင် ဢုၵ်ႉၸႃႇပၸ်ႉၸေး ၶူဝ်းၶွင် ဢၼ်ႁဝ်းၶႂ်ႈလႆႈၶႂ်ႈမီးၼၼ်ႉယဝ်ႉဝႃႈၼႃႇ။ ပေႃးႁဝ်းမီးတႃႇၼၵွၼ်ႇ ၶူဝ်းၶွင် ဢုၵ်ႉၸႃႇပၸ်ႉၸေး ဢၼ်တၵႃႇႁဝ်းၶဝ်လႆႈမီးၼၼ်ႉ ၸွင်ႇၵႂႃႇလႆႈမီးမႃး ၸႂ်ႈႁႃႉ ဢမ်ႇၸႂ်ႈ။ ပေႃးႁဝ်းဢမ်ႇလႆႈယိုင်ႈမႅင်ႇပၼ်ပိူၼ်ႈ ဢမ်ႇယၢမ်ႈယိုင်ႈမႅင်ႇပၼ်ပိူၼ်ႈသေလႄႈ ႁဝ်းမီးၼႆႉ ဢမ်ႇသူးလႃးလီမီး။ ပေႃးႁဝ်းဢမ်ႇပၼ်ပိူၼ်ႈၵေႃႈ ၸွင်ႇပိူၼ်ႈတေပၼ်ႁဝ်း ဢမ်ႇပၼ်။ ၵွပ်ႈပိူဝ်ႈၼၼ်လႄႈ ဢွၼ်တၢင်းသုတ်း ၸိူဝ်းၸႃႉႁဝ်းပဵၼ်ၵူၼ်းတေမိူဝ်းၼိပ်ႉပၢၼ်ႇၼႆႉ ႁဝ်းလူဝ်ႇတႃႇၼဢေႃႈဝႃႈ။ တႃႇၼၼႆႉ သမ်ႉၵမ်ႉထႅမ်ႁဝ်းၸိူင်ႉႁိုဝ်လႃႇၼႆ တွၼ်ႈတႃႇႁဝ်းတေဢွၵ်ႇၶၢဝ်းတၢင်း ၵႂႃႇတီႈၼႂ်းသမ်ႇသရႃႇ ၵႂႃႇတီႈၼႂ်းသမ်ႇသရႃႇလူင်ၼႆႉ ၼင်ႇႁိုဝ်သမ်ႉပေႃးတေလႆႈၵႂႃႇငၢႆႈလူမ်ၸႂ် မီးဢဵၼ်မီးႁႅင်း မိူၼ်ၸိူင်ႉၼင်ႇၵူၼ်းၽၢႆးႁိူဝ်းမိူဝ်ႈၵႆႈၼၼ်ႉၼႆႉ သမ်ႉပေႃးတေယူႇငၢႆႈလူမ်ၸႂ်ႁဝ်းၵႂႃႇၼၼ်ႉ ႁဝ်းတေလႆႈမီးတႃႇၼယဝ်ႉ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈၸင်ႇႁေႃးမႃးဝႃႈ တႃႇၼံ ႁေႃးတိ ၽၵဝႃႇ လွင်ႈယိုၼ်ႈမႅင်ႇပၼ်ပိူၼ်ႈၼႆႉ ပဵၼ်လွင်ႈတၢင်းဢၼ်ႁဵတ်းႁႂ်ႈႁဝ်းမီးၶူဝ်းၶွင် ဢုၵ်ႉၸႃႇပၸ်ႉၸေးယဝ်ႉ။ သမ်ႉထႅင်ႈၸိူင်ႉႁိုဝ်လႃႇၼႆ သင်ၸိူဝ်ႉဝႃႈႁဝ်းဢမ်ႇမီးၶူဝ်းၶွင် ဢုၵ်ႉၸႃႇပၸ်ႉၸေး ဢၼ်ႁဝ်းၶႂ်ႈလႆႈ ၶႂ်ႈပဵၼ် ၶႂ်ႈမီးၼၼ်ႉ ပေႃးဢမ်ႇမီးၵုမ်ႇထူၼ်ႈပေႃးၼႆၸိုင် ၵူၼ်းႁဝ်းၼႆႉ ၸၢင်ႈပဵၼ်ၵူၼ်းမိူၵ်ႈမႆႈငၢႆႈဢေႃႈ။ ငၢႆႈႁႃႉ ငၢႆႈႁႃႉ။ ၵႂၢမ်းတႆးႁဝ်းမီးဝႆႉဝႃႈၸိူင်ႉႁိုဝ် ပေႃးၵွတ်ႇၽၢၼ်လႄႈတိုၵ်း ဢမ်ႇမိူၵ်ႈၵေႃႈမၼ်းလီဝႃႈ မီးႁႃႉ မီးႁႃႉ။ ပေႃးၵွတ်ႇၽၢၼ်လႄႈတိုၵ်း ဢမ်ႇမိူၵ်ႈၵေႃႈမၼ်းလီဝႃႈ။ ပေႃးၵူၼ်းႁဝ်းၼႆႉ ပေႃးဝႃႈလႆႈၵွတ်ႇၽၢၼ်ႁႅင်းၼႃႇယဝ်ႉ လႆႈၵွတ်ႇၽၢၼ်ႁႅင်းၼႃႇယဝ်ႉ လႆႈဢိုပ်းယၢပ်ႇႁႅင်းၼႃႇယဝ်ႉၼႆ တေလိူၵ်ႈႁဵတ်းၵၢၼ်လီႁႃႉ တေလိူၵ်ႈႁဵတ်းၵၢၼ်မိူၵ်ႈႁႃႉ။ တေလိူၵ်ႈႁဵတ်းၵၢၼ်လီႁႃႉ ႁဵတ်းၵၢၼ်မိူၵ်ႈႁႃႉ။ ႁဵတ်းၵၢၼ်မိူၵ်ႈၵၼ်ၸႃႉ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉၵေႃႈ မၢင်ၸိူဝ်းၼႆႉ ဢိုပ်းယၢပ်ႇတုၵ်ႉၶၶၢၼ်ၸႂ်ၼႃႇယဝ်ႉၼႆလႄႈ ၸင်ႇလႆႈႁႃပဵၼ်ၵူၼ်းလၵ်ႉၵူၼ်းလိူင်ႇ ၵူၼ်းမိူၵ်ႈမႆႈၼၼ်ႉၼႃႇ။ ဢၵျွင်းလွင်ႈတၢင်း ဢၼ်ပိူၼ်ႈလႆႈပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၵူၼ်းလၵ်ႉၵူၼ်းၸူၼ်ၼႆႉ ဢမ်ႇၸႂ်ႈဝႃႈ ၵိူတ်ႇမႃးသေလႄႈပဵၼ်ၼႆ ၸွင်ႇမီးႁႃႉ။ ဢမ်ႇမီးၽႂ်ပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၵူၼ်းႁၢႆႉၵူၼ်းၸူၼ်ၼႆ ၵိူတ်ႇမႃးပဵၼ်ၼႆ ၸိူင်ႉၼၼ်ပဵၼ်။ ပဵၼ်ယွၼ်ႉပိူဝ်ႈႁိမ်းႁွမ်း ပဵၼ်ယွၼ်ႉပိူဝ်ႈတူင်ႇဝူင်း ပဵၼ်ယွၼ်ႉပိူဝ်ႈ တွင်ႉႁွင်ႉၼႃႇဢႃးလႃး ပဵၼ်ယွၼ်ႉပိူဝ်ႈသၢမ်လွင်ႈၼၼ်ႉၼႃႇ။ ယွၼ်ႉပိူဝ်ႈတူင်ႇဝူင်းႁဝ်း ႁၢႆႉမိူၵ်ႈလိူင်ႇ ၸိုင်မိူဝ်ႈၵေႃႉလဵၵ်ႉလဵၵ်ႉ ၸိုင်မိူဝ်ႈႁဝ်းၼုမ်ႇၼုမ်ႇ ႁဝ်းလႆႈယူႇမႃး သဝ်းၸွမ်းမႃး ၸွမ်းတူင်ႇဝူင်းၸိူဝ်းၼၼ်ႉလႄႈ ၸင်ႇလႆႈပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၸင်ႇလႆႈပဵၼ်ၵူၼ်းၸူၼ်။ ၵမ်းၼႆႉမၢႆ ပေႃး ပေႃးဝႃႈ တွင်ႉႁွင်ႉမႃးယဝ်ႉၼႆၵေႃႈ ၵူၼ်းႁဝ်းၼႆႉ တေလႆႈႁႃ ဢမ်ႇၸႂ်ႈ။ ပေႃးတွင်ႉႁွင်ႉၵေႃႈ တူဝ်တေလုၵ်ႉလႅၼ်ႈဢဝ်ၼႃႇ။ ပေႃးတွင်ႉႁွင်ႉ တူဝ်ႁဝ်းလုၵ်ႉၵႂႃႇ တေဢမ်ႇပဵၼ်လႆႈ။ မၼ်းတိုၼ်းမီးႁႂ်ႈပဵၼ်လႆႈၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်ပိူၼ်ႈလႆႈပဵၼ်ၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းၼိူင်းၵႂႃႇၼၼ်ႉ ၵမ်ႈပႃႈၼမ်ၼမ်ၼႆႉ ပဵၼ်ယွၼ်ႉပိူဝ်ႈ တွင်ႉၶဝ်ႁွင်ႉႁႅင်းၼႃႇ လႆႈပွင်ႇၸႂ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ် ႁႂ်ႈမီးၸႂ်ဢီးလူသေ ႁႂ်ႈၸဝ်ႈၶဝ်မႃးလၵ်ႉၼႆၵေႃႈ ဝေႇမျႃႉပုသူဝ်ႇပၼ်ၶဝ်ၵႂႃႇလႃႈၼႆ ႁႂ်ႈပွင်ႇၸႂ်ၸိူင်ႉၼၼ်ၼႃႇ။ ဢီးပိူဝ်ႈၶဝ်ၶႂ်ႈလႆႈ ၶဝ်ၶႂ်ႈပဵၼ် ၶဝ်ၶႂ်ႈမီးၸိူင်ႉၼင်ႇႁဝ်းလႄႈ ၶဝ်ၸင်ႇၶႂ်ႈမႃးလၵ်ႉဝႆႉၼႆ ယူႇသွၼ်ၸိူင်ႉၼၼ်။ ၽြႃးပဵၼ်ၸဝ်ႈ သမ်ႉႁေႃးဝႆႉၸိူင်ႉႁိုဝ်ထႅင်ႈၼႆ ပႃႇပသမိင်ႇ ရမတိ မၼေႃး။ ၵူၼ်းႁဝ်းၼႆႉ ၵျေႃႇၸွမ်း မူၼ်ႈၸွမ်း လွင်ႈဢမ်ႇလီၼႆႉ ၼမ်ဝႃႈ။ ၸႂ်ႈႁႃႉ ဢမ်ႇၸႂ်ႈ။ ပေႃးပဵၼ်လွင်ႈလီၼႆႉ ယၢပ်ႇတႄႉယၢပ်ႇဝႃႈ။ ပိူင်တႅၵ်ႈမၼ်း တွၼ်ႈတႃႇတေမႃးတီႈၵၢၼ်တီႈၵျေႃႇၼႆႉၵေႃႈ မၼ်းလႆႈၶီႇလူတ်ႉၶီႇၵႃးၼႆႉၼေႃႈ၊ မၼ်းယၢပ်ႇၼၼ်ႉၼႃႇၼေႃႈ၊ ပႆၵၼ်ၼေႃႈ ဢူဝ်း ႁိုဝ်ၼႃႇ။ ႁဝ်းဝႃႈ ပိူင်တႅၵ်ႈမၼ်းၵေႃႈ ပိူင်တႅၵ်ႈမၼ်းၵေႃႈ ၵေႃႈၼႆႉ ပွၼ်ႈတႃႇတေႁဵတ်းၵၢၼ်မိူဝ်ႈၵၢၼ်လိူင်ႇဢႃႈ မိူၼ်ၸိူင်ႉၼင်ႇ ၵႂႃႇသိုဝ်ႉလဝ်ႈယႃႈ ၸႃႉၵႂႃႇၸိူဝ်းၼၼ်ႉ ငိုၼ်းႁဝ်းမီး 2000 ၵေႃႈဝႃႈ ႁဝ်းသိုဝ်ႉယဝ်ႉ။ ၵူၺ်းၵႃႈဝႃႈ တွၼ်ႈတႃႇ ၵေႃႉပဵၼ်ၼၢင်းမေးႁဝ်း ၵေႃႉပဵၼ်လုၵ်ႈလၢင်းႁဝ်း ဢၼ်ယူႇသဝ်းတီႈႁိူၼ်း လူဝ်ႇၸိူဝ်းၼႆႉ လူဝ်ႇၵိူဝ် လူဝ်ႇၽွင်ႈဝႃႈၼိူဝ်ႉ ၸႃႉၵႂႃႇၸိူဝ်းၼႆႉၼႆ ၸွင်ႇႁဝ်းၶႂ်ႈယဵၼ်ပၼ် ဢမ်ႇၶႂ်ႈယဵၼ်ပၼ်။ ၶႂ်ႈယဵၼ်ပၼ် မၼ်းယဵၼ်ပၼ်ယၢပ်ႇၼႃႇ ၶႂ်ႈဢမ်ႇပဵၼ်။ မၼ်းယဵၼ်ပၼ်ယၢပ်ႇၼႃႇ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ ၵူၼ်းႁဝ်းၼႆႉ မၼ်းၵျေႃႇၸွမ်းၵၢၼ်မိူဝ်ႈၵၢၼ်ၼိူဝ်ႉၼႆႉ ၼမ်လိူဝ်သေၵၢၼ်လီယဝ်ႉၼႃႇ။ တၵႃႇၶဝ် လူဝ်ႇလႆႈပွင်ႇၸႂ်။ တၵႃႇၶဝ် လူဝ်ႇလႆႈပွင်ႇၸႂ်ၸိူင်ႉၼၼ်ဝႆႉၼႃႇ။ ၵွပ်ႈပိူဝ်ႈၼၼ် ပေႃးႁဝ်းတေဢွၵ်ႇၶၢဝ်းတၢင်း ၸွမ်းသမ်ႇသရႃႇလူင်ၼႆႉၼႆ ႁဝ်းတေလႆႈမီး တႃႇၼယဝ်ႉၼႃႇ၊ ႁဝ်းတေလႆႈမီးတႃႇၼယဝ်ႉ။ ၼႆႉၼႃႇ ဢဝ်သဵင်ၸဝ်ႈဝႃႈၵႂႃႇၼႃႇ။ ပေႃးႁဝ်းတေဢွၵ်ႇၶၢဝ်းတၢင်းၵႂႃႇၸွမ်းသမ်ႇသရႃႇၼႆႉ ႁဝ်းတေလႆႈမီးတႃႇၼယဝ်ႉ။ ၵမ်းၼႆႉ တႃႇၼႁဝ်းၵေႃႈ တဵမ်ထူၼ်ႈလီငၢမ်းယဝ်ႉၼႆ သမ်ႉလူဝ်ႇသင်ထႅင်ႈၼႃႇၼႆ လူဝ်ႇသီႇလဝႃႈ။ လူဝ်ႇသင်ၵေႃႈ သီႇလ။ သီႇလၼၼ်ႉ မၼ်းပဵၼ်ၸိူင်ႉႁိုဝ်ၼႃႇၼႆ ပဵၼ်မိူၼ်ၸိူင်ႉၼင်ႇႁိူဝ်းႁဝ်းၼႃႇ။ တွၼ်ႈတႃႇႁဝ်းတေၵႂႃႇငၢႆႈလူမ်ၸႂ် တီႈၼႂ်းသမ်ႇသရႃႇၼႆႉ မၼ်းပဵၼ်ဢၼ်ပႂ်ႉပႃးလုမ်းလႃး ၵုမ်းထိင်းပၼ်ႁဝ်း သမ်ႉပေႃးတေၵႂႃႇငၢႆႈလူမ်ၸႂ် ထိုင်တီႈယွတ်ႈႁွတ်ႈတီႈပၢႆ တီႈဢၼ်ႁဝ်းယင်းဢၢၼ်းဢၢႆႁွင်ႉဝႃႈ မိူင်းၶမ်းမႁႃႇၼိပ်ႉပၢၼ်ႇၼၼ်ႉယဝ်ႉ။ ၼၼ်ႉပဵၼ်လွင်ႈသီႇလယဝ်ႉၼႃႇ။ မိူၼ်ၸိူင်ႉၼင်ႇ ၵူၼ်းၽၢႆးႁိူဝ်းၼၼ်ႉ ႁိူဝ်းၼၼ်ႉၵေႃႈ မၼ်းတဵင်ႇဢဝ်မၼ်းသေ ၵႂႃႇငၢႆႈလူမ်ၸႂ် ၵႂႃႇတီႈၼိူဝ်ၼမ်ႉၼၼ်ႉ ၵႂႃႇငၢႆႈလူမ်ၸႂ်ၼၼ်ႉ သီႇလၵေႃႈ မိူၼ်ၼၼ်ၵူၺ်းၵေႃႈ သင်ၸိူဝ်ႉဝႃႈ ႁဝ်းပႂ်ႉပႃးသီႇလႁဝ်း ပေႃးဝႃႈၼႆၸိုင်ၼႆ မၼ်းတေႁဵတ်းႁႂ်ႈႁဝ်း လွတ်ႈၽေးၶဵၼ် ဢမ်ႇလႆႈတုၵ်ႉယၢၵ်ႈၶၢၼ်ၸႂ် ဢမ်ႇလႆႈယူႇယၢပ်ႇၶၢၼ်ၸႂ်သေလႄႈ ၵႂႃႇငၢႆႈလူမ်ၸႂ် တေႃႇပေႃးထိုင်တီႈ မိူင်းၶမ်းမႁႃႇၼိပ်ႉပၢၼ်ႇၼၼ်ႉယဝ်ႉၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈ သမ်ႉႁေႃးဝႆႉၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇ သီႇလံ ပၼ သုၶိတႃႇ ၽြႃးပဵၼ်ၸဝ်ႈႁေႃးဝႆႉဝႃႈ သီႇလံ ပၼ သုၶိတႃႇၼႆႉ ပွင်ႇဝႃႈၸိူင်ႉႁိုဝ်လႃႇၼႆ သီႇလၼႆႉ ပၼ်လွင်ႈတၢင်းၵတ်းယဵၼ်ၶျၢမ်းသႃႇယဝ်ႉဝႃႈ။ တၵႃႇၶဝ်ဝႃႈ ဝူၼ်ႉတူၺ်းလႄႈ သိၼ်သီႇလႁႃႈပႃးၼႆႉ မၼ်းၸိူင်ႉၼင်ႇ ႁဝ်းၵႂႃႇပတ်ႉပူၼ်ႉ ပေႃးႁဝ်းဢမ်ႇႁႅမ်ပိူၼ်ႈ ၸွင်ႇပိူၼ်ႈတေႁႅမ်ႁဝ်း၊ ပေႃးႁဝ်းဢမ်ႇလၵ်ႉၶူဝ်းၶွင်ပိူၼ်ႈ ၸွင်ႇပိူၼ်ႈတေလၵ်ႉၶူဝ်းၶွင်ႁဝ်း၊ ပေႃးႁဝ်းဢမ်ႇၵူတ်ႉလူလႃးၼႃးမေးပိူၼ်ႈ ၸွင်ႇပိူၼ်ႈတေမႃးၵူတ်ႉလူလႃးၼႃးမေးႁဝ်း၊ ပေႃးႁဝ်းဢမ်ႇလၢတ်ႈၵႂၢမ်းပႅတ်ႉလႅၼ်ပိူၼ်ႈ ၸွင်ႇပိူၼ်ႈတေလႅၼ်ႁဝ်း၊ ပေႃးႁဝ်းဢမ်ႇၵိၼ်သူလဝ်ႈယႃႈၸိူဝ်းၼၼ်ႉၼႆ ၸွင်ႇႁဝ်းတေမီးလွင်ႈထုပ်ႉပေႃႉႁႅမ်ၵၼ်ၸိူဝ်းၼႆႉႁႃႉ။ ဢမ်ႇမီး။ ပေႃးၼၼ် ၸွင်ႇႁဝ်းတေၵတ်းယဵၼ်ႁႃႉ ဢမ်ႇၵတ်းယဵၼ်။ ၵတ်းယဵၼ်။ ၵွပ်ႈပိူဝ်ႈၼၼ် သိၼ်သီႇလၼႆႉ ပဵၼ်လွင်ႈဢၼ်ႁႄႉၵင်ႈပၼ်ႁဝ်း သမ်ႉပေႃးတေၵႂႃႇငၢႆႈလူမ်ၸႂ် ၵႃႈတီႈၼႂ်းသမ်ႇသရႃႇ ပဵၼ်လွင်ႈဢၼ်ပႂ်ႉပႃးလုမ်းလႃးႁဝ်းယဝ်ႉ။ ၵမ်းၼႆႉ သင်ၸိူဝ်ႉဝႃႈ ႁဝ်းဢမ်ႇပႂ်ႉပႃးလုမ်းလႃးသိၼ်သီႇလ ပေႃးဝႃႈၼႆၸိုင် သမ်ႉပဵၼ်ၸိူင်ႉႁိုဝ်မႃးလႃႇၼႆ ပေႃးႁဝ်းၵႂႃႇႁႅမ်ပိူၼ်ႈ ပိူၼ်ႈတေႁႅမ်ႁဝ်းၶိုၼ်း။ ပေႃးႁႅမ်ႁဝ်းၶိုၼ်းဢေႃႈ ပေႃးပဵၼ်ၸဵပ်းပဵၼ်ၼၢဝ်မႃးယဝ်ႉ တေလႆႈၶိုၼ်ႈႁူင်းယႃ၊ ပေႃးၶိုၼ်ႈႁူင်းယႃ တေလႆႈယႃ တေလႆႈသဵင်ႈငိုၼ်း၊ ဢၼ်ႁဝ်းႁႃႁွမ်ႁွမ်ၼၼ်ႉၵေႃႈ တေလႆႈသဵင်ႈၵႂႃႇ ယွၼ်ႉပိူဝ်ႈ လွင်ႈဢမ်ႇပႂ်ႉပႃးႁဝ်း။ ပေႃးႁဝ်းၵႂႃႇလၵ်ႉၶူဝ်းၶွင်ပိူၼ်ႈ ပိူၼ်ႈသမ်ႉတေၶိုၼ်းမႃးလၵ်ႉၶူဝ်းၶွင်ႁဝ်းၶိုၼ်း။ ဢၼ်ၼၼ်ႉ ၸွင်ႇႁဝ်း ၸႂ်ႁဝ်းၵတ်းယဵၼ်ၼႃႇ ဢမ်ႇၵတ်းယဵၼ်၊ ဢမ်ႇၵတ်းယဵၼ်ၼႆ။ ပေႃးႁဝ်းၵိၼ်လဝ်ႈသူႇယႃႈၸိူဝ်းၼၼ်ႉၼႆၵေႃႈ တေပဵၼ်ၽေးတွၼ်ႈတႃႇတပ်ႉႁဝ်းႁႃႉ၊ တေပဵၼ်ၽေးတွၼ်ႈတႃႇႁဝ်း ၼႂ်းတူဝ်ႁဝ်း ၼႂ်းၶိင်းႁဝ်းၼႆ။ ႁႃႉ ၸိူဝ်းႁဝ်းပႂ်ႉပႃးမၼ်း ပေႃးၼႆၸိုင် ၽြႃးပဵၼ်ၸဝ်ႈႁဝ်းၸင်ႇဝႃႈ ႁဝ်းၵတ်းယဵၼ်ၶျၢမ်းသႃႇ ပေႃးၵတ်းယဵၼ်ၶျၢမ်းသႃႇၼႆဝႃႈ ပေႃးႁဝ်းယူႇလီၵတ်းယဵၼ်ၶျၢမ်းသႃႇၼႆ တၢင်းယူႇလီၵတ်းယဵၼ်ၶျၢမ်းသႃႇၼႆႉ ဢၼ်လႂ်ၵဵဝ်ႇႁႃႉ ၼႆဢမ်ႇၵဵဝ်ႇ။ လွင်ႈယူႇလီၵတ်းယဵၼ်ၶျၢမ်းသႃႇၼႆႉ ၵဵဝ်ႇဢမ်ႇၵဵဝ်ႇႁႃႉ ၵဵဝ်ႇၼေႃႈ။ ၵွပ်ႈၼၼ် ၽႂ်ၵေႃႈၶႂ်ႈလႆႈလွင်ႈၵတ်းယဵၼ်ၶျၢမ်းသႃႇ ၽြႃးပဵၼ်ၸဝ်ႈၸင်ႇဝႃႈ ဢႃႇရေႃးၵျံ ပရမံ သုခံ ဝႃႈၼႃႇ။ လွင်ႈလၢပ်ႈလၽလီဢၼ်ၼိုင်ႈၼႆႉ ပဵၼ်လွင်ႈလႆႈၵတ်းယဵၼ်ၶျၢမ်းသႃႇ မီးဢင်ႇၵႃႇလၵ်ႉၶၼႃႇတဵမ်ထူၼ်ႈ မူၼ်ႈၸႂ်ၼႆႉ ၸိူင်ႉႁဝ်းဢၼ်လႆႈယူႇသဝ်း ၼိူဝ်ၵႃႇၼီႇၵျွင်းၼႆႉယဝ်ႉ ၼႆႉပဵၼ်လွင်ႈလီမင်ႇၵလႃႇ လၢပ်ႈလၽဢၼ်ၼိုင်ႈယဝ်ႉၼႆ ႁဝ်းလူဝ်ႇလႆႈတွင်းဝႆႉၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ တွၼ်ႈတႃႇၸိူဝ်းႁဝ်းႁႃး ဢၼ်ၵႂႃႇၼႂ်းသမ်ႇသရႃႇလူင်ၼႆႉၼႆ မၢႆၼိုင်ႈ ဢၼ်ႁဝ်းလူဝ်ႇၼႆႉပဵၼ်သင် တႃႇၼ၊ မၢႆသွင်ၼၼ်ႉပဵၼ်သင် သီႇလ။ ၵမ်းၼႆႉ မၢႆသၢမ်လိုၼ်းသုတ်းၼႆႉသမ်ႉပဵၼ်သင်လႃႇၼႆ ၽႃႇဝၼႃႇ။ ၽႃႇဝၼႃႇၼၼ်ႉသမ်ႉ တေမိူၼ်ၸိူင်ႉႁိုဝ်လႃႇ တေမိူၼ်ၸိူင်ႉၼင်ႇ မႆႉၽၢႆးႁိူဝ်းၼၼ်ႉၼႃႇ။ မႆႉၽၢႆးႁိူဝ်းၼၼ်ႉၼႆႉၵေႃႈ ယၢပ်ႇႁႃႉ ဢမ်ႇယၢပ်ႇႁႃႉ ပေႃးႁဝ်းၽၢႆးမၼ်းၼႆႉ ယၢပ်ႇဢေႃႈၼေႃႈ။ မိုဝ်းၵေႃႈၵူတ်ႉ ဢႅင်ႈၵေႃႈၵူတ်ႉ တူဝ်ၵေႃႈၵူတ်ႉ ၵူတ်ႉၵူတ်ႉၶိုၼ်ႈၶိုၼ်ႈ ပေႃးမႃးၵျၢင်ႉၵမ်တြႃးၵေႃႈ မိူၼ်ႁႃႉ ဢမ်ႇမိူၼ်ႁႃႉၼႃႇ မိူၼ်ၵၼ်ၵူၺ်း။ ပေႃးၸဝ်ႈထၢမ်ဝႃႈ တၵႃႇၶဝ် တေႁဵတ်းၵၢၼ် 7 ဝၼ်းႁႃႉ တေၼင်ႈတြႃး 7 ဝၼ်းႁႃႉ ငိုၼ်းလိူၼ်ၼႆႉ တေပၼ်မိူၼ်ၵၼ် ၶၢဝ်းတၢင်း 7 ဝၼ်းၼႆႉ ပေႃးဝႃႈမႃးၼင်ႈတြႃး 7 ဝၼ်းၵေႃႈ တေပၼ်ငိုၼ်း 100,000 ၵူၺ်း၊ ၵႂႃႇႁဵတ်းၵၢၼ် 7 ဝၼ်းၵေႃႈ တေပၼ်ငိုၼ်း 100,000 တၵႃႇၶဝ် တေလိူၵ်ႈလႂ်။ တွပ်ႇၵေႃႈႁူႉၼႃႇ။ ယၢပ်ႇႁႃႉၼႆၵေႃႈ ယၢပ်ႇၵေႃႈ ၸွင်ႇငၢႆႈႁႃႉ၊ ငၢႆႈၼႆၵေႃႈ ၼၼ်ႉၵေႃႈ ၵွပ်ႈပိူဝ်ႈၼၼ် လွင်ႈၵၢၼ်ၽႃႇဝၼႃႇ ဝိပသ်သၼႃႇၼႆႉၵေႃႈ ပဵၼ်ဢၼ်ႁိုဝ်တႄႉႁိုဝ်ဝႃႈ ပဵၼ်ဢၼ်ယၢပ်ႇတႄႉယၢပ်ႇဝႃႈ ဢၼ်ၵူၼ်းႁဝ်း ပုထုဇဉ်ယူဝ်းယူဝ်းၼႆႉ ပဵၼ်ဢၼ်ႁဵတ်းယၢပ်ႇတႄႉတႄႉယဝ်ႉ။ ၵွပ်ႈပိူဝ်ႈၼၼ်လႄႈ တွၼ်ႈတႃႇၵူၼ်းတေမေႃၽၢႆးႁိူဝ်းၼိုင်ႈၵေႃႉၼႆႉၵေႃႈ ၸွင်ႇမၼ်းယၢပ်ႇႁႃႉ ဢမ်ႇယၢပ်ႇ။ ၵွပ်ႈၼၼ်လႄႈ သထေးၶဝ် ပေႃးတေဢွၵ်ႇၶၢဝ်းတၢင်းၸိူဝ်းၼႆႉ ပိူၼ်ႈလႆႈၸၢင်ႈၵူၼ်းၽၢႆးႁိူဝ်း ဢမ်ႇၸၢင်ႈႁႃႉ ဢမ်ႇၸၢင်ႈ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ ၶဝ်ဢမ်ႇၶႂ်ႈၵူၼ်ႉၵူၼ်ႉၶိုၼ်ႈၶိုၼ်ႈ ဢမ်ႇၶႂ်ႈၽၢႆးႁင်းၵူၺ်းၼၼ်ႉၼႃႇၼေႃႈ။ ၵွပ်ႈဝႃႈ ၵႃႈတီႈၼႂ်းသမ်ႇသရႃႇ ဝိတုၵ်ႉၶ ၶၼ်ႇၸႂ်လူင်ၼႆႉတႄႉ ႁဝ်းၸႂ်ႉပိူၼ်ႈၽၢႆးတၢင်ႁဝ်းလႆႈႁႃႉ၊ ဢမ်ႇလႆႈ။ ၸႂ်ႉပိူၼ်ႈၼင်ႈတြႃးတၢင်ႁဝ်းလႆႈႁႃႉ။ ႁဝ်းတေပၼ်ငိုၼ်းသူ 1 ဝၼ်း ႁဝ်းတေပၼ် 1,000,000 ၼေႃႈ ၼင်ႈတြႃးတၢင်ႁဝ်းၼႆႉ ၸွင်ႇလႆႈႁႃႉ ဢမ်ႇလႆႈ။ ဢမ်ႇလႆႈ။ ၵုသူဝ်ႇဢၼ်ဢၢႆႈၼၼ်ႉၼင်ႈၵေႃႈ မၼ်းတေလႆႈၵေႃႈ ပေႃးဝႃႈငိုၼ်း 1,000,000 ၵေႃႈလႆႈထႅင်ႈႁေ တြႃးၵေႃႈသမ်ႉလႆႈၼင်ႈထႅင်ႈႁေၼႆတႄႉ ပိုၼ်းၼူၵ်ႉၼိုင်ႈတူဝ်လႆႈ မၢၵ်ႇၼိုင်ႈလႆႈသွင် လႆႈၼူၵ်ႉသွင်တူဝ်ၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ။ ႁဝ်းႁဵတ်းတၢင်ၵၼ်ဢမ်ႇလႆႈ ၵၢၼ်ၸိူင်ႉၼၼ်ၼႆႉ။ ၵွပ်ႈပိူဝ်ႈၼၼ် ၸိူဝ်းႁဝ်းၵႂႃႇၼႂ်းသမ်ႇသရႃႇ ဝိတုၵ်ႉၶ ၶၼ်ႇၸႂ်လူင်ၼႆႉ မၢႆသၢမ်ၼႆႉ ႁဝ်းလူဝ်ႇသင် ၽႃႇဝၼႃႇ ဢၼ်ႁွင်ႉဝႃႈ မႆႉၽၢႆးႁိူဝ်းၼၼ်ႉယဝ်ႉ။ ၵမ်းၼႆႉ မၢႆသီႇသမ်ႉ ပဵၼ်ၸိူင်ႉႁိုဝ်လႃႇၼႆ ပိင်ႇၺႃႇ လူဝ်ႇႁင်းၵေႃႈ ပုၵ်ႉၵူၼ်းႁဝ်းမီးပိင်ႇၺႃႇၼႆဝႃႈ တွၼ်ႈတႃႇတေမီးတၢင်းႁူႉတၢင်းႁၼ်ဝႃႈ ဢေႃႈ လွင်ႈယိုၼ်ႈလူႇတၢၼ်းၼႆႉ ပဵၼ်လွင်ႈလီဢိူဝ်ႈၼႆ ၸွင်ႇတေႁူႉႁႃႉ ဢမ်ႇႁူႉႁႃႉ။ ဢမ်ႇႁူႉ ပုၵ်ႉၵူၼ်းမီးပိင်ႇၺႃႇၼႆႉ။ ၵမ်းၼႆႉ လွင်ႈၵမ်သိၼ်ၵမ်ထမ်း လွင်ႈၵျၢင်ႉၵမ်သိၼ် သီႇလႁႃႈပႃးၼႆႉၵေႃႈ ပဵၼ်လွင်ႈလီဢိူဝ်ႈၼႆ ၸွင်ႇမၼ်းတေႁူႉႁႃႉ ဢမ်ႇႁူႉႁႃႉ။ ၸိူင်ႉၼၼ် ပေႃးဝႃႈႁၼ်ပိူၼ်ႈ ၸိူင်ႉၼၼ် ပိူၼ်ႈၼင်ႈတြႃးၼႆၵေႃႈ ပိူၼ်ႈဝႃႈ ဢၼ်ၼႆႉ ယွင်ႇယွင်ႇၼႆ မၼ်းၼင်ႈၵူၺ်း ၸိူင်ႉၼႆၵေႃႈ ၸွင်ႇမၼ်းတေႁူႉဝႃႈ ပိူၼ်ႈၼင်ႈတြႃးၼႆ ဢမ်ႇႁူႉ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းမီးပိင်ႇၺႃႇၼႆၼႆၵေႃႈ တွၼ်ႈတႃႇၸိူဝ်းႁဝ်း ဢၼ်တေၵႂႃႇၼႂ်းသမ်ႇသရႃႇၼႆႉ ပဵၼ်လွင်ႈယၢပ်ႇႁႃႉ ဢမ်ႇယၢပ်ႇႁႃႉ။ ၸွင်ႇႁဝ်းတေထိုင်ၼႂ်းယိူင်းမၢႆႁဝ်း ဢမ်ႇထိုင်လႆႈႁႃႉ။ မိူၼ်ၸိူင်ႉၼင်ႇ ၵူၼ်းၽၢႆးႁိူဝ်းမိူဝ်ႈၵႆႈၼၼ်ႉၵူၺ်း ဢုပမႃႇႁဝ်း ၵူၼ်းၽၢႆးႁိူဝ်းမိူဝ်ႈၵႆႈၼၼ်ႉၼႆၵေႃႈ သင်ၸိူဝ်ႉဝႃႈ မၼ်းမီးပိင်ႇၺႃႇတၢင်းႁူႉဝႃႈ ပေႃးၵဝ်တေဢွၵ်ႇၶၢဝ်းတၢင်းၸွမ်းႁိူဝ်းၼႆႉ ၵဝ်တေလႆႈမီးတၢင်းၵိၼ်တၢင်းယမ်ႉဢိူဝ်ႈ၊ ၵဝ်တေလႆႈမီးႁိူဝ်းဢိူဝ်ႈ၊ ၵဝ်တေလႆႈမီးမႆႉၽၢႆးႁိူဝ်းဢိူဝ်ႈၼႆ ပေႃးမၼ်းမီးတၢင်းႁူႉဢၼ်ၼၼ်ႉၼႆ ၸွင်ႇမၼ်းတေထိုင်ၼႂ်းတီႈယွတ်ႈ ႁွတ်ႈတီႈပၢႆလႆႈႁႃႉ။ ထိုင်လႆႈ။ ၵွပ်ႈပိူဝ်ႈၼၼ် ၸိူဝ်းၸဝ်ႈႁဝ်းပဵၼ် ပုထုဇဉ်ယူဝ်းယူဝ်း ၸိူဝ်းၸဝ်ႈႁဝ်းတေပဵၼ်ၵူၼ်းဢၼ်တေမိူင်းၶပ်ႉမႁႃႇၼိပ်ႉပၢၼ်ႇၼၼ်ႉၼႆၵေႃႈ တေလႆႈမီးပိင်ႇၺႃႇတၢင်းႁူႉတၢင်းႁၼ်ယဝ်ႉ။ တွၼ်ႈတႃႇတေမီးပိင်ႇၺႃႇတၢင်းႁူႉတၢင်းႁၼ်ၼၼ်ႉၼႆၵေႃႈ ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉ တေႃႇထိုင်ယႂ်ႇမႃး ႁဝ်းၵေႃႈသွၼ်တၢင်းႁူႉတၢင်းႁၼ် သွၼ်ပိင်ႇၺႃႇတၢင်းမေႃ ၶိုၼ်ႈႁူင်းႁဵၼ်း ၸၼ်ႉၼိုင်ႈ ယဝ်ႉ ၸၼ်ႉသွင် ၸၼ်ႉသၢမ် မႃးၸၼ်ႉသီႇၼႆႉ ပေႃႈမႄႈၵေႃႈ ပဵၼ်ပေႃႈမႄႈၵေႃႈ ၵမ်ႉၵမ်ႉထႅမ်ထႅမ် ၸွႆႈၸွႆႈထႅမ်ထႅမ်သေၼႆႉ ႁႂ်ႈလုၵ်ႈလၢၼ်ၶဝ် သမ်ႉပေႃးတေပဵၼ်ၵူၼ်းမီးတၢင်းႁူႉ သမ်ႉပေႃးတေပဵၼ်ၵူၼ်းမီးပိင်ႇၺႃႇ ၵႂႃႇတီႈၼႂ်းသမ်ႇသရႃႇၼၼ်ႉ ႁဝ်းလႆႈၶတ်းၸႂ်ႁႃႉ ဢမ်ႇလႆႈၶတ်းၸႂ်ႁႃႉ။ လႆႈၶတ်းၸႂ်မႃးယဝ်ႉဢႃႈ။ ၵမ်းၼႆႉ တီႈပွင်ႇပိင်ႇၺႃႇတႄႉတႄႉ ဢၼ်ဝႃႈၼႆႉၵေႃႈ သမ်ႉၸႂ်ႈၸိူဝ်းၼၼ်ႉၵေႃႈ မၼ်းၸႂ်ႈဢၼ်ႁဝ်းႁႃၸိူဝ်းၼႆႉၼႃႇ။ ၶိုၼ်ႈႁဵၼ်းၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ထိုင်ၸၼ်ႉ 10 11 12 ထိုင်ၸၼ်ႉၸွမ်ၸႃႉၵႂႃႇၸိူဝ်းၼႆႉ ဢၼ်ၸိူဝ်းၼၼ်ႉ ဢမ်ႇၸႂ်ႈပိင်ႇၺႃႇၼႆ တၵႃႇႁဝ်းတွင်းဝႆႉၼႃႇ။ ဢၼ်ၸိူဝ်းၼၼ်ႉ ဢမ်ႇၸႂ်ႈပိင်ႇၺႃႇ။ ပိင်ႇၺႃႇၼၼ်ႉ သမ်ႉပဵၼ်ၸိူင်ႉႁိုဝ်လႃႇၼႆ တီႈပွင်ႇမၼ်းတႄႉတႄႉၼႆႉ ပွင်ႇဝႃႈ ႁူႉၼႆၵူၺ်းၼင်ႇၵဝ်ႇ။ ပွင်ႇဝႃႈႁင်ၵေႃႈ ႁူႉ။ ပေႃးႁဝ်းႁူႉဝႃႈ ပေႃးႁဝ်းႁဵတ်းၸိူင်ႉၼႆ တေပဵၼ်လွင်ႈၸိူင်ႉၼႆ၊ ပေႃးႁဵတ်းၸိူင်ႉၼႆ တေပဵၼ်ၸိူင်ႉၼႆ၊ ပေႃးႁဵတ်းၵုသူဝ်ႇၵေႃႈ တေလႆႈၵုသူဝ်ႇ၊ ပေႃးႁဵတ်းဢၵုသူဝ်ႇၵေႃႈ တေလႆႈဢၵုသူဝ်ႇ။ ပေႃးပဵၼ်တၢင်းႁူႉဢၼ်ၼၼ်ႉ ပေႃးမီးတၢင်းႁူႉဢၼ်ၼၼ်ႉယဝ်ႉ ပုၼ်ႈၸွင်ႇႁဝ်းဝႃႈ ၵူၼ်းမီးပိင်ႇၺႃႇယဝ်ႉၼႆ တၵႃႇႁဝ်းၶဝ် လူဝ်ႇလႆႈပွင်ႇၸႂ်ဝႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶိုၼ်ႈႁဵၼ်း ၶိုၼ်ႈႁူင်းႁဵၼ်း သွၼ်လိၵ်ႈသွၼ်ထမ်း သွၼ်ဢင်းၵိတ်ႉ သွၼ်ပႃႇလိၶဝ် သွၼ်လိၵ်ႈတႆးၶဝ် သွၼ်လိၵ်ႈမၢၼ်ႈၶဝ် ၸႃႉၵႂႃႇၸိူဝ်းၼႆႉ ပိူၼ်ႈႁွင်ႉဝႃႈ ဢၼ်ၵႅမ်မၼ်းၵူၺ်းဝႃႈ ႁွင်ႉဝႃႈႁင်ၵေႃႈ ဢၼ်ၵႅမ်မၼ်းၵူၺ်း။ ဢမ်ႇမီးဢမ်ႇပဵၼ်ၼႆၵေႃႈ ဢမ်ႇၸႂ်ႈၵေႃႈ ၸိူဝ်းၼၼ်ႉၼႃႇ။ ဢမ်ႇမီးၵေႃႈပဵၼ်ယူႇ။ မိူၼ်ၸိူင်ႉၼင်ႇ တၵႃႇၶဝ် မေႃၵႂၢမ်းတႆးၵေႃႈ ယူႇမႃးလႆႈထိုင်မိူဝ်ႈၼႆႉ ဢမ်ႇၸႂ်ႈ။ မိူၼ်ၼင်ႇၵေႃႈ ဢမ်ႇတၢပ်ႈလူဝ်ႇၵႂႃႇသွၼ်ၵေႃႈ မၼ်းပဵၼ်ယူႇ။ လႄႈသေဝႃႈ ပိင်ႇၺႃႇၸိူဝ်းၼၼ်ႉ သမ်ႉတေယုၵ်ႉမုၼ်းပၼ်ႁႂ်ႈႁဝ်း ၶိုၼ်ႈယႂ်ႇ ႁိူဝ်ႈႁိူင်း ပဵင်းၸႂ်လီ လိူဝ်သေၸဝ်ႈၵဝ်ႇ ဢၼ်ယၢမ်ႈပဵၼ်မႃးၼႆႉ တေႁဵတ်းၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ် ဢမ်ႇမီးပေႃႈမႄႈၵေႃႉလႂ် ၶႂ်ႈႁႂ်ႈလုၵ်ႈလၢင်းၸဝ်ႈၵဝ်ႇ လႆႈတုၵ်ႉၶယၢပ်ႇယၢၵ်ႈ ၵိၼ်းၸႂ် မိူၼ်ၸိူင်ႉၼင်ႇ ၸဝ်ႈၵဝ်ႇလႆႈတုၵ်ႉၶယၢပ်ႇယၢၵ်ႈ ၵိၼ်းၸႂ်မႃးၸိူဝ်းၼၼ်ႉ ဢမ်ႇမီးပေႃႈမႄႈၵေႃႉလႂ် ၶႂ်ႈႁႂ်ႈပဵၼ် ၶႂ်ႈႁႂ်ႈမီး။ ယွၼ်ႉၼၼ်လႄႈ ၸင်ႇႁႂ်ႈၶိုၼ်ႈႁူင်းႁဵၼ်းတီႈၼၼ်ႈ ၶိုၼ်ႈႁူင်းႁဵၼ်းတီႈၼႆႈ ၶိုၼ်ႈၸၼ်ႉၼိုင်ႈ ယဝ်ႉၸၼ်ႉၼိုင်ႈ ၶိုၼ်ႈ ႁႂ်ႈၵမ်ႉထႅမ်မၼ်း ၵမ်ႉထႅမ်ယူႇၽၢႆႇလင်သေ ၵမ်ႉထႅမ်ပၼ်။ ၵူၺ်းၵႃႈဝႃႈ လုၵ်ႈလၢင်းၵေႃႉဢၼ်ဢမ်ႇမီးပိင်ႇၺႃႇ ဢမ်ႇမေႃႁူႉၵုင်ႇမုၼ်ပေႃႈမႄႈၶိုၼ်းၼၼ်ႉသမ်ႉ ၶိုၼ်ႈၸၼ်ႉၸွမ်သေၼႆႉ ထိုင်ပၢႆၸွမ်ႁိူၼ်းပိူၼ်ႈပႅတ်ႈၼႃႇ။ မိူၼ်ၸိူင်ႉၼင်ႇ ၼၢင်းယိင်းၼႆႉ ႁဝ်းၵေႃႈ လီလႆႈၽၢင်ႉတႄႉတႄႉ ၸိူဝ်းဢၼ်ႁဝ်းမီးလုၵ်ႈလၢင်းၼၢင်းယိင်း။ ပေႃးဝႃႈထိုင်ၸၼ်ႉၸွမ်ယဝ်ႉၼႆၵေႃႈ ၶဝ်ဝူၼ်ႉဝႃႈ ၶဝ်ပဵၼ်မၢဝ်ႇမၢဝ်ႇသၢဝ်သၢဝ်ယဝ်ႉ မီးၵေႃႉႁၵ်ႉၵေႃႉပႅင်းလႆႈယဝ်ႉၼႆ ၶဝ်လိုမ်းဝူၼ်ႉဝႃႈ တွၼ်ႈတႃႇၶဝ်တေထိုင်လႆႈတီႈၼၼ်ႈၼၼ်ႉၼႆ ပေႃႈမႄႈၼႆႉ မၼ်းလႆႈၵမ်ႉထႅမ်ၵႃႈႁိုဝ်ၼႆ ၶဝ်လိုမ်းဝူၼ်ႉၵႂႃႇ။ ၵွပ်ႈပိူဝ်ႈၼၼ်လႄႈ ၶဝ်လႆႈၸွမ်းပိူၼ်ႈၵႂႃႇ ၸိူင်ႉၼၼ်ၵေႃႈ မီးတင်းၼမ်ႁႃႉ မီးႁႃႉ မီးႁႃႉ မီးဢိူဝ်ႈၼႆ ၸင်ႇလႆႈမီးဝတ်ႉထုဢၼ်ၼိုင်ႈ ၸဝ်ႈတေမႃး ၶဝ်ယွတ်ႈဝတ်ႉထုဢၼ်ၼၼ်ႉၼႆၼေႃႈ တၵႃႇၶဝ်။ မိူဝ်ႈၼၼ်ႉၼႃႇ မီးပူႇထဝ်ႈၼၢႆးထဝ်ႈၵေႃႉသွင်ၵေႃႉ ၶႃသွင်ၵေႃႉၼႆႉ ၽၼ်တီႈၽၼ်ဝႃႈ ၵူၺ်းၵႃႈ ၶႃသမ်ႉမီးလုၵ်ႈယိင်းဢွၼ်ႇၵေႃႉၼိုင်ႈဝႃႈ။ တွၼ်ႈတႃႇလုၵ်ႈယိင်းၶႃ တေဢမ်ႇလႆႈတုၵ်ႉၶယၢပ်ႇယၢၵ်ႈၵိၼ်းၽၢၼ် မိူၼ်ၸိူင်ႉၼင်ႇၶႃယၢမ်ႈပဵၼ်မႃးၼၼ်ႉ ပူႇထဝ်ႈသွင်ၵေႃႉၼႆႉ ပူႇထဝ်ႈၶိင်းၼၢႆးသွင်ၵေႃႉၼႆႉ ၶႃလႆႈၶတ်းၸႂ်ႁႃႁႃႁွမ်ႁွမ်သေလႄႈ ၸိုဝ်ႉတွမ်ၵမ်ႉထႅမ်ပၼ်လုၵ်ႈလၢင်းၶႃ သမ်ႉပေႃးထိုင်တီႈၸၼ်ႉ 10 ပုၼ်ႉၼႃႇ။ ထိုင်တီႈလႂ်ၵေႃႈ ၸၼ်ႉ 10 ဢႃႉ။ ထိုင်တီႈၸၼ်ႉ 10 သေယဝ်ႉ လိုၼ်းသုတ်းမႃး ပေႃႈမၼ်းၸင်ႇဝႃႈ ဢိူဝ်ႈ လုၵ်ႈဢိူၺ်း ပေႃးဝႃႈလုၵ်ႈတွပ်ႇဢွင်ႇပူၼ်ႉလႆႈၸၼ်ႉ 10 ၼႃႇၼႆ လုၵ်ႈၶႂ်ႈလႆႈသင် ပေႃႈတေသိုဝ်ႉပၼ်ဢိူဝ်ႈၼႆ။ ၵမ်းၼႆႉ လုၵ်ႈမၼ်းၸင်ႇဝႃႈ ၶႃႈၶႂ်ႈလႆႈဢၢႆႇၾူၼ်းဢိူဝ်ႈၼေႃႈ ဝႃႈထိုင်ပၢမ်လိူဝ်ၼႆၵေႃႈၼေႃႈ မၼ်းၵေႃႈႁိုင်ၼႃႇ ဝတ်ႉထုဢၼ်ၼၼ်ႉၼႆၵေႃႈ ၶႂ်ႈလႆႈဢၢႆႇၾူၼ်းဢိူဝ်ႈ ဢၢႆႇၾူၼ်းၼႆႉၼႆၵေႃႈ မၼ်းၵေႃႈၸွင်ႇမၼ်းၵႃႈႁႃႉ ဢမ်ႇၵႃႈႁႃႉ ၵႃႈဢိူဝ်ႈၼႃႇ။ တီႈသုတ်းတႄႉၵေႃႈ 10 ပၢႆ 30 20 ၸိူင်ႉၼႆၼႃႇ။ ၵေႃႈမၼ်း ဢိူဝ်ႈ မၼ်းၵေႃႈၶႂ်ႈလႆႈၼၼ်ႉၼႃႇ ဢိူဝ်ႈ လုၵ်ႈၶတ်းၸႂ်လႄႈ ပေႃးလုၵ်ႈဢွင်ႇ ပေႃႈတေသိုဝ်ႉပၼ်ဢိူဝ်ႈၼႆ ၼႆ ၽိူဝ်ႇလုၵ်ႈမၼ်းဢွင်ႇမႃးယဝ်ႉ ပေႃႈမၼ်းၼႆႉၵေႃႈ ၸင်ႇလႆႈသိုဝ်ႉပၼ်တႄႉတႄႉဢိူဝ်ႈၼႆ။ ၵမ်းၼႆႉ ဢၼ်ပဵၼ်ၼၢႆးထဝ်ႈၵေႃႉၼၼ်ႉ ထၢင်ႇပိူင်မႃး သူၵေႃႈဢဝ်ငိုၼ်းတီႈလႂ်သိုဝ်ႉပၼ်လုၵ်ႈႁဝ်းၼၼ်ႉၼႄႇ ငိုၼ်းပဵၼ် 20 30 ၼၼ်ႉ။ ပူႇထဝ်ႈမၼ်းၸင်ႇဝႃႈ ဢိူဝ်ႈ ႁဝ်းၶၢႆဝူဝ်းၵႂၢႆးတီႈၼႂ်းသူၼ်ႁဝ်းၼၼ်ႉပႅတ်ႈဢိူဝ်ႈၼႆ။ ဝူဝ်းၵႂၢႆးဢၼ်ၶဝ်ၸႂ်ႉတိုဝ်းမႃး ၶဝ်တင်း 10 ပီပၢႆ 20 ပီပၢႆ 30 ပီပၢႆၼၼ်ႉၼႃႇ ၶၢႆပႅတ်ႈသေ ၼင်ႇႁိုဝ်လုၵ်ႈမၼ်းသမ်ႉပေႃးတေၶႂ်ႈလႆႈလွင်ႈဢၼ်လုၵ်ႈမၼ်းၶႂ်ႈလႆႈၼၼ်ႉဢိူဝ်ႈၼႆ။ ၵမ်းၼႆႉ လုၵ်ႈမၼ်းၵေႃႈထိုင်မႃးၸၼ်ႉၸွမ်ယဝ်ႉၼႆ ၶႂ်ႈၶိုၼ်ႈၸၼ်ႉၸွမ်ၸိူင်ႉၼင်ႇပိူၼ်ႈ ၶႂ်ႈၶိုၼ်ႈၸၼ်ႉၸွမ်ၸိူင်ႉၼင်ႇ ဢူၺ်းၵေႃႉဢူၺ်းသေႇမႃးၼႆၵေႃႈ ပေႃႈမႄႈမၼ်းၸင်ႇဝႃႈ ဢိူဝ်ႈ ပေႃးလုၵ်ႈၶႂ်ႈၶိုၼ်ႈၼၼ်ႉၵေႃႈ ၶိုၼ်ႈလႆႈ ပေႃႈတေၵမ်ႉထႅမ်ဢိူဝ်ႈၼႆ။ ပေႃႈၵေႃႈၵမ်ႉထႅမ်လႆႈတႄႉ။ ၵမ်းၼႆႉ ၽိူဝ်ႇလုၵ်ႈၵႂႃႇၸၼ်ႉၸွမ်ယဝ်ႉၼႆ မႄႈၸင်ႇထၢမ် သူၵေႃႈဢဝ်ငိုၼ်းမႃးတီႈလႂ်ၼႄႇ ငိုၼ်းပဵၼ် 100 ပၢႆ 300 200 ၸိူင်ႉၼၼ်ၼႄႇ ႁူဝ်ပၢၵ်ႇမၼ်းၸိူင်ႉၼၼ်ၼႄႇ သူၵေႃႈဢဝ်ငိုၼ်းမႃးတီႈလႂ်ၼႄႇၼႆ ႁဝ်းၶၢႆပႅတ်ႈတပ်ႉႁဝ်းဢိူဝ်ႈဝႃႈၼႃႇ ၶၢႆပႅတ်ႈတပ်ႉပေႃႈမၼ်း ပေႃႈၶၢမ်ႇၶၢႆပႅတ်ႈတပ်ႉ တပ်ႉဢၼ်ပေႃႈမီးၼၼ်ႉႁေ ၶၢႆပႅတ်ႈ ၼၼ်ႉၼႆႉ ဢေႃႈ မႄႈၸင်ႇဝႃႈ ဢိူဝ်ႈ သူၵေႃႈႁၵ်ႉလုၵ်ႈတႄႉၼေႃႈၼႆ ၼၼ်ႉၼႆႉ ဢိူဝ်ႈ ၼႆႉ ထိုင်မႃး လုၵ်ႈမၼ်းတေလႆႈပွႆႉဝၼ်းမိူဝ်ႈၼႆႉ တေလႆႈၸုမ်ႈၶူးဝၼ်းမိူဝ်ႈၼႆႉယဝ်ႉၼႆ လုၵ်ႈမၼ်းၼႆႉ တေလႆႈၸုမ်ႈၶူးဝၼ်းမိူဝ်ႈၼႆႉဢႃႈ ပေႃႈမႄႈၼႆႉၵေႃႈ ၸုမ်ႈတိတိဝႃႈ ယူႇတီႈႁိူၼ်းသေ ပတ်းပတ်းၽဵဝ်ႈၽဵဝ်ႈ တီႈႁိူၼ်း ႁႂ်ႈပေႃးၶႅမ်ႉၶႅမ်ႉလႅပ်ႈလႅပ်ႈ လုၵ်ႈမၼ်းတေလႆႈပွၵ်ႈဝၢႆႇသၢႆၶိုၼ်းႁိူၼ်းၶႃမႃး မိူဝ်ႈၼႆႉယဝ်ႉၼႆ လုၵ်ႈမၼ်းတေလႆႈဢဝ်ၸူးပွႆႉ ဢဝ်လွင်ႈၵုင်ႇပိဝ်လွင်ႈဢၼ်ပိူၼ်ႈ ႁူမ်ၸူမ်းၸူမ်းၶႂ်ႈလႆႈတင်းမိူင်းၼၼ်ႉၼႆ တေဢဝ်မႃးပၼ်တီႈႁိူၼ်းႁဝ်းၼႆ ၶႃၵေႃႈပႂ်ႉပႂ်ႉမုင်ႈမဝ်း ႁုင်ၶဝ်ႈၽၵ်းဝၢၼ်ဝၢၼ်သေ ပႂ်ႉမုင်ႈမွင်း တႄႉတႄႉ တႄႉတႄႉဝႃႈ။ ၵမ်းၼၼ်ႉ ငိၼ်းသဵင်လူတ်ႉၵႃးမႃးၼႆႉၼႃႇ။ သဵင်လူတ်ႉၵႃးၸိူင်ႉႁိုဝ်ၼႃႇၼႆႉ ဢီးဢေႃး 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 ၸိူင်ႉၼၼ်ၼႃႇ။ ၵႃးဢီးဢေႃး ဢီးဢေႃးၼႆႉ ပဵၼ်ၸိူင်ႉႁိုဝ် ၵႃးၸိူင်ႉႁိုဝ်ၼၼ်ႉ ၵႃးတၢင်ႇၵူၼ်းတၢႆ။ ၵေႃႈၼႆႉ ငိၼ်းသဵင်ၵႃးဢီးဢေႃး ဢီးဢေႃးမႃး ၵေႃႈၼႆႉ မႃးၵိုတ်းၽၢႆႇၼႃႈႁိူၼ်းၶႃႈၼၼ်ႉ။ မႃးၵိုတ်းယဝ်ႉၼႆႉ ၼၼ်ႉပဵၼ်သဵင်ၵႃးလုၵ်ႈႁဝ်းယူႇဢေႃႈၼႆႉ ၶႃႈဢမ်ႇႁူႉၼေႃႈ ပဵၼ်ၵူၼ်းဝၢၼ်ႈၼွၵ်ႈၵူၺ်းၼႆႉ ဢမ်ႇႁူႉဝႃႈ မၼ်းပဵၼ်ၵႃးၵူၼ်းတၢႆၼႆႉ ၶႃႈၵေႃႈဢမ်ႇႁူႉ။ ၼၼ်ႉပဵၼ်ၵႃးလုၵ်ႈႁဝ်းၼႃႇၼႆႉ ၶႃႈၵေႃႈၵႅၼ်ႇလႅၼ်ႈလူင်းမႃးတႄႉတႄႉဝႃႈ။ ၽိူဝ်ႇလူင်းမႃးယဝ်ႉၼႆႉ ၸိူဝ်းဢၼ်ပဵၼ်ၵူၼ်းၸိူဝ်းၼၼ်ႉၵေႃႈ တၢင်ႇလူင်းသႂ်ႇၼိူဝ်လေႃႉႁေ ထူဝ်းမႃးၸူး ၼႆႉပဵၼ်လုၵ်ႈသၢဝ်သူၼႆႉၼႃႇ ႁႃႉ ၼႆႉပဵၼ်လုၵ်ႈသၢဝ်သူ။ ၶႃႈၵေႃႈ ႁူဝ်ႁူဝ်ႁႆႈႁႆႈတႄႉတႄႉဝႃႈ။ ၵေႃႈၼႆႉ ၶႃႈၸူးထၢမ်တူၺ်းလွင်ႈတၢင်းမၼ်းၼေႃႈ ယွၼ်ႉသင်လႄႈ လုၵ်ႈႁဝ်းၼႆႉ တၢႆၵႂႃႇလႃႇဢေႈၼႆ။ မိူဝ်ႈလုၵ်ႈသူလႆႈပွႆႉယဝ်ႉၼၼ်ႉၼႆ ဢၼ်ပဵၼ်ၵေႃႉႁၵ်ႉလုၵ်ႈသၢဝ်သူၼၼ်ႉ သမ်ႉၵႂႃႇတႄႇၼႃႈႁိူၼ်းပႅတ်ႈဝႃႈ။ ၽိူဝ်ႇမၼ်းၵႂႃႇတႄႇၼႃႈႁိူၼ်းပႅတ်ႈယဝ်ႉ ဢၼ်ပဵၼ်လုၵ်ႈသၢဝ်သူၼၼ်ႉ ယိုၼ်ႉဢမ်ႇလႆႈလႄႈ ၽႅၼ်ၶေႃးတၢႆႁင်းၵူၺ်းဝႃႈ ၼႃႇ။ ႁဵတ်းသင်ၵေႃႈ ၽႅၼ်ၶေႃးတၢႆႁင်းၵူၺ်းဝႃႈ။ ၵမ်းၼႆႉ ပဵၼ်ဝတ်ႉထုတႄႉယဝ်ႉဝႃႈ ၵမ်းၼႆႉဢႃႈ ႁဝ်းမႃးတူၺ်းၶိုၼ်း ၵေႃႉပဵၼ်ပေႃႈမႄႈၼႆႉ ၵၼ်ႉႁူတ်းႁူတ်း လုမ်းလုမ်းလႃးလႃး မွၵ်ႇဢၼ်မၼ်းႁၵ်ႉႁၵ်ႉႁွမ်ႁွမ်ၼၼ်ႉ ၵၼ်ႉႁူတ်းမႃး လုမ်းလႃးမႃး တေႃႇၸူဝ်ႈတေႃႇပၢၼ်ၶႃသွင်ၵေႃႉ မီးသင်ၵေႃႈၶၢႆဢွၵ်ႇ မီးသင်ၵေႃႈၶၢႆဢွၵ်ႇတိၵ်းတိၵ်း။ တေႃႇပေႃးၸမ်ထိုင် ဢသၢၵ်ႈသၢႆၸႂ်ၵေႃႉပဵၼ်ပေႃႈၼၼ်ႉၼႆၵေႃႈ တိုၵ်ႉယိုၼ်ႉၵၼ်ႈလႆႈယူႇ တွၼ်ႈတႃႇလုၵ်ႈလၢင်း တေတဵမ်ထူၼ်ႈၼင်ႇဢၼ်လုၵ်ႈလၢင်းယိူင်းဢၢၼ်း။ ၵူၺ်းၵႃႈဝႃႈ ၵေႃႉပဵၼ်လုၵ်ႈလၢင်းသမ်ႉ ႁၼ်ပိူၼ်ႈလီလိူဝ်သေ ပေႃႈမႄႈၵႂႃႇ။ ၼႆႉလီၶေႃးၶူမ်ႁႃႉ ဢမ်ႇလီၶေႃးၶူမ်ႁႃႉ။ ၶေႃးၶူမ်။ ဢီႈၵေႃႈ ၵႃႈပၢၼ်လႄႈၵေႃႈ မၼ်းတေဢမ်ႇထိုင်ဢၼ်ၼၼ်ႉၵေႃႈ ဢမ်ႇထိုင်ဢၼ်ၼၼ်ႉၼႆသေတႃႉၼႆၵေႃႈ ဢၼ်လိူဝ်ၼၼ်ႉၵေႃႈ မီးတင်းၼမ်ၼႃႇ၊ ဢၼ်ႁၢႆႉလိူဝ်ၼၼ်ႉၵေႃႈ မီးတင်းၼမ်။ ၵွပ်ႈပိူဝ်ႈၼၼ်လႄႈ ၸိူဝ်းဢၼ်ပဵၼ်လုၵ်ႈလၢင်းလၢင်း ဢၼ်ပဵၼ်ၵေႃႉပဵၼ်ပေႃႈမႄႈၼၼ်ႉၼႆၵေႃႈ ၼင်ႇႁိုဝ်သမ်ႉပေႃးတေဢမ်ႇပဵၼ်မႃးလွင်ႈၸိူဝ်းၼၼ်ႉၼၼ်ႉၼႃႇ ၸွင်ႇဝႃႈလူဝ်ႇလႆႈမီးတၢင်းႁူႉ တၢင်းႁူႉဢၼ်ဝႃႈ ႁူႉဝႃႈ ပေႃးၵဝ်ႁဵတ်းၸိူင်ႉၼႆ ပေႃႈမႄႈၵဝ်တေလႆႈတုၵ်ႉၸိူင်ႉၼႆ၊ ပေႃးၵဝ်ၵႂႃႇတီႈၼႆႈ ၵဝ်တေပဵၼ်တီႈၼႆႈၼႆ မၼ်းတေလႆႈမီးတၢင်းႁူႉၸိူင်ႉၼၼ်။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ပိင်ႇၺႃႇ ၼၼ်ႉၼႃႇ၊ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ပိင်ႇၺႃႇ။ ဢၼ်ႁဝ်းဝႃႈ မေႃလိၵ်ႈဢင်းၵိတ်ႉၶဝ်ဝႃႈ မေႃ ABC ထိုင် ၸႂ်ႉၶဝ် မေႃလိၵ်ႈၶႄႇ လိၵ်ႈၵလႃး လိၵ်ႈၸပၢၼ်ႇ ၸိူဝ်းၼႆႉၼႆ မၼ်းၸႂ်ႈတၢင်းႁူႉ ပိူၼ်ႈႁွင်ႉဝႃႈ ဢၼ်ၵႅမ်မၼ်းၵူၺ်း၊ ႁွင်ႉဝႃႈႁင်ၵေႃႈ ဢၼ်ၵႅမ်မၼ်းၵူၺ်း။ ၵွပ်ႈပိူဝ်ႈၼၼ် တၵႃႇၶဝ် ၸိူဝ်းဢၼ်မီးလုၵ်ႈလုၵ်ႈလၢင်းလၢင်း ၸိူဝ်းၼၼ်ႉၼႆၵေႃႈ ႁႂ်ႈသွၼ်ပၼ် ႁႂ်ႈလႆႈႁူႉ ဢၼ်မီးတၢင်းႁူႉၸႅတ်ႈၸၢင်ႇတႄႉတႄႉၼၼ်ႉ ၸိူဝ်းၼၼ်ႉၼႆသေလႄႈ ၵွပ်ႈပိူဝ်ႈၼၼ် ၸိူဝ်းႁဝ်းပဵၼ်ၵူၼ်းၸိူဝ်းဢၼ်တေၵႂႃႇတီႈၼႂ်းသမ်ႇသရႃႇ ၵူၼ်းဢၼ်တေမိူဝ်းမိူင်းၶမ်းမႁႃႇၼိပ်ႉပၢၼ်ႇၼၼ်ႉ ႁဝ်းလူဝ်ႇလၢႆမဵဝ်းၵေႃႈ သီႇမဵဝ်း။ မၢႆၼိုင်ႈၼႆႉပဵၼ် တႃႇၼ၊ မၢႆသွင်ၼႆႉပဵၼ် သီႇလ၊ မၢႆသၢမ်ၼႆႉပဵၼ် ၽႃႇဝၼႃႇ၊ မၢႆသီႇလိုၼ်းသုတ်းၼႆႉပဵၼ် ပိင်ႇၺႃႇ။ ၵွပ်ႈပိူဝ်ႈၼၼ် ၵူၼ်းၽၢႆးႁိူဝ်းလႄႈတင်းၵူၼ်းမိူဝ်းၼိပ်ႉပၢၼ်ႇၼႆႉ မိူၼ်ၵၼ်ႁႃႉ ပိူင်ႈၵၼ်ႁႃႉ။ မိူၼ်ၵၼ်ၵူၺ်းဢႃႈ။ ၵွပ်ႈပိူဝ်ႈၼၼ် ၸဝ်ႈႁဝ်းၸင်ႇလႆႈမႃးဢဝ်ႁူဝ်ၶေႃႈတြႃး ဢၼ်မီးၸိုဝ်ႈဝႃႈ ၵူၼ်းၽၢႆးႁိူဝ်းလႄႈၵူၼ်းမိူဝ်းၼိပ်ႉပၢၼ်ႇၼႆႉ ၶႂ်ႈႁႂ်ႈတၵႃႇၶဝ် သႂ်ႇၸႂ်တေႃးမၢတ်ႈဝႆႉၼႂ်းၸႂ်ၸဝ်ႈၵဝ်ႇၵူႈၶၢဝ်းယၢမ်းဝႃႈ ၵူၼ်းၽၢႆးႁိူဝ်းဢၼ်ဝႃႈၼၼ်ႉၵေႃႈ ပဵၼ်ၵူၼ်းၸိူဝ်းတေမိူဝ်းမိူင်းၶမ်းမႁႃႇၼိပ်ႉပၢၼ်ႇ မိူၼ်ၸိူင်ႉၼင်ႇႁဝ်းၵူၺ်း။ သင်ၸိူဝ်ႉဝႃႈ ႁဝ်းတေပဵၼ်ၵူၼ်းၽၢႆးႁိူဝ်းၵေႃႈ ႁဝ်းတေလႆႈမီး ၼိုင်ႈ တၢင်းၵိၼ်တၢင်းယမ်ႉ၊ သွင် ႁိူဝ်း၊ သၢမ် မႆႉၽၢႆးႁိူဝ်း၊ သီႇ ပိင်ႇၺႃႇ တၢင်းႁူႉတၢင်းမေႃ တေလႆႈမီးသီႇမဵဝ်း။ ၵူၼ်းတေမိူဝ်းၼိပ်ႉပၢၼ်ႇၵေႃႈ သီႇမဵဝ်းၵူၺ်းၼင်ႇၵဝ်ႇ။ တႃႇၼ သီႇလ ၽႃႇဝၼႃႇ ပိင်ႇၺႃႇ သီႇမဵဝ်းၼႆႉ ႁႂ်ႈဢဝ်တေႃးမၢတ်ႈဝႆႉတီႈၼႂ်းၸႂ်တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း။ တႄႇဢဝ်ၵႃႈၼႆႉၵႂႃႇ ဝၼ်းတႃႇမိူဝ်းၼႃႈၼႆႉၵေႃႈ ႁႂ်ႈတၵႃႇႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ယူႇလီမီးမင်ႇၵလႃႇ ႁဵတ်းသင်ၵေႃႈႁႂ်ႈတေႃႇ ၵေႃႇသင်ၵေႃႈႁႂ်ႈမၢၼ် သၢင်ႈၵၢၼ်ယႃႇလႆႈၶိုၼ်ႈ ႁႂ်ႈလႆႈယူႇလီ မီးငိုၼ်းမီးၶမ်း မီးသိၼ်မီးထမ်း ႁႂ်ႈလႆႈၵိၼ်လိူင်လိူင် ႁႂ်ႈလႆႈလူႇလိူင်လိူင် ႁႂ်ႈလႆႈထပ်ႈထႅမ် ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ တေႃႇၵႂႃႇပုင်ႇၺႃႇ ၵိရိယႃႇဝတ်ႉထု 10 တူၼ် 10 ပႃး တင်းမူတ်းတင်းသဵင်ႈၸိူဝ်းၼၼ်ႉ ႁႂ်ႈလႆႈမိူၼ်ၼင်ႇႁၢင်ႈၵၢင်ၸႂ် ႁၵ်ႉၽႂ်ႁၵ်ႉမၼ်း ၸူဝ်ႈၵႃႈပႆႇႁွတ်ႈပႆႇထိုင် မိူင်းသႅင်မိူင်းၶမ်း မိူင်းမႁႃႇၼိပ်ႉပၢၼ်ႇၼၼ်ႉၼႆၵေႃႈ ယွၼ်းႁႂ်ႈတၵႃႇႁဝ်းၶဝ် ႁႂ်ႈလႆႈယူႇလူၺ်ႈ ဢႃႇယုဢသၢၵ်ႈယိုၼ်းယၢဝ်း ဝုၼ်ႇၼႃႉမီးႁၢင်ႈၽၢင်လႅပ်ႈလဝ်းႁၢင်ႈလီ သုၶႁႂ်ႈလႆႈမီးတူဝ်ၸႂ် ၵတ်းယဵၼ်ၶျၢမ်းသႃႇ ၽလႁႂ်ႈလႆႈမီးႁႅင်းတူဝ် ပရိၽႃႇၼႁႂ်ႈလႆႈမီးႁႅင်းၺၢၼ်ႇပိင်ႇၺႃႇ ႁႃႈပိူင်ၼႆႉ တဵမ်ထူၼ်ႈပဵင်းၸႂ် ၵူႈၵေႃႉၵူႈၵူၼ်း ၵူႈႁေႃၵူႈႁိူၼ်း တင်းမူတ်းတင်းသဵင်ႈ ၸဵမ်ၵေႃႉမႃး ၸဵမ်ၵေႃႉမႃး ၸဵမ်တီႈၸမ်တီႈၵႆ တင်းမူတ်းတင်းသဵင်ႈ ႁႂ်ႈလႆႈၵုသူဝ်ႇၽဵင်ႇပဵင်းၵၼ်မိူၼ်ၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉၼေႃႈ။